ထၢၼ်ႈသီႇၶေႃႈ။ ၼိုင်ႈ၊ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင်၊ ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ်၊ ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇ ပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ၊ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ၊ ၸိူဝ်ႉၸၢတ်ႈ။ သွင်၊ ဝၢၼ်ႈမိူင်း။ သၢမ်၊ ၽႃႇသႃႇ။ သီႇ၊ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ၊ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ။ သွင်၊ သုၼ်ႇလႆႈတႅပ်းတတ်းႁင်းၶေႃ။ သၢမ်၊ တီႇမူဝ်ႇၶရေႇသီႇ။ သီႇ၊ ပူၵ်းပွင်ၽဝၵူၼ်းမိူင်း။ ႁႃႈ၊ သၢၼ်ၶတ်းယႃႈမဝ်းၵမ်။ ႁူၵ်း၊ လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ၊ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင်၊ ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ်၊ ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ၊ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ၊ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင်၊ ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ်၊ ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ၊ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ၊ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင်၊ ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ်၊ ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ၊ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ႁူပ်ႉထူပ်းၵၼ် ဝၼ်းမိူဝ်ႈၼႆႉ လိူၼ် 7 မႂ်ႇ 7 ၶမ်ႈ လၵ်းၼီႈပီတႆး 2115 ၼီႈ၊ ပီၶရိတ်ႉ 2021 လိူၼ်ၸုၼ်ႇ ဝၼ်းထီႉ 16၊ မိူဝ်ႈၼႆႉပဵၼ်ဝၼ်းပုတ်ႉၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းႁဝ်းၶႃႈ သွင်ၵေႃႉပီႈၼွင်ႉၶႃႈၼေႃႈ။ ဢေႃႈၶႃႈ။ ပီႈၸၢႆးႁဝ်းၶႃႈ ၸၢႆးၸွမ်ၶူင်းလႄႈ ၶႃႈႁဝ်း ယိင်းမူၶမ်းၼႆၶႃႈဢေႃႈ။ ၶႃႈ တွင်ႈတၵ်ႉပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ ဢၼ်လႆႈႁပ်ႉထွမ်ႇပၼ်ႁႅင်းဝႆႉယူႇယၢမ်းလဵဝ် ယူႇတီႈလႂ်သေ ႁပ်ႉထွမ်ႇပၼ်ႁႅင်းၵေႃႈ ယႃႇလိုမ်းတွင်ႈတၵ်ႉဢူဝ်းၵၼ်မႃးၶႃႈ။ မိူဝ်ႈၼႂ်းမိူင်းတႆးပွတ်းႁွင်ႇ ပွတ်းႁွင်ႇၶူင်း ယဝ်ႉၵေႃႈ မိူင်းတႆးပွတ်းၸၢၼ်းႁဝ်းၶႃႈ ၵူႈပိုၼ်ႉတီႈ ၸဝ်ႈတူဝ်တင်းမိူင်းႁူမ်ႈတုမ်ၶႃႈၼေႃႈ။ ယဝ်ႉၵေႃႈ ဢၼ်ပီႈၼွင်ႉၶႃႈ ယူႇတီႈတၢင်းၼွၵ်ႈမိူင်း ဝႃႈတၢင်းမိူင်းထႆး မိူင်းလၢဝ်း မလေးသျႃး မိူင်းၶႄႇ ၸိူဝ်းၼႆႉ ဢၼ်ႁပ်ႉထွမ်ႇတူၺ်းဝႆႉယူႇယၢမ်းလဵဝ်ၵေႃႈ တွင်ႈတၵ်ႉဢူဝ်းၵၼ်မႃးလႄႈၶႃႈ။ ဢဝ်ၵဵဝ်ႇလွင်ႈၽိင်ႈၾႃႉရႃႇသီႇႁႃႉ ၼၼ်ႉၵေႃႈ လွင်ႈတဵၵ်းတဵင် သုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ပဵၼ်ယူႇတီႈတၢင်းမိူင်းႁူမ်ႈတုမ် ႁူမ်ႈပႃးတင်းတီႈတၢင်းမိူင်းတႆးႁဝ်းၶႃႈ ၵဵဝ်ႇလူၺ်ႈလွင်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မီးလွင်ႈပိုတ်းယိုဝ်းၵၼ် ၸဵမ်ၸိူဝ်းၼႆႉၵေႃႈ တွင်ႈတၵ်ႉဢူဝ်းၵၼ်လႆႈၵူႈလွင်ႈလွင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ လႆႈမီးၶၢဝ်ႇငၢဝ်းလၢႆလၢႆႁူဝ်ၶေႃႈ မႃးထိုင်ပၼ်ပီႈၼွင်ႉၶဝ်ၵႂႃႇမိူၼ်ၵၼ်ယူႇၶႃႈ။ ဢေႃႈၶႃႈ ထိုင်ထွင်ၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ဝၼ်းမိူဝ်ႈၼႆႉၶႃႈၼေႃႈ ပဵၼ်ဝၼ်းၵိုၵ်းပိုၼ်း ပုၼ်ႈတႃႇၸိူဝ်ႉၸၢတ်ႈတႆးႁဝ်းၶႃႈ ဢၼ်ၼိုင်ႈမိူၼ်ၵၼ်ၶႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ဝၼ်းထီႉ 16 လိူၼ်ၸုၼ်ႇ ၵူႈပီပီၼႆႉၶႃႈၼေႃႈ တေပဵၼ်ဝၼ်းသုၼ်ႇလႆႈၸိူဝ်ႉၸၢတ်ႈတႆးၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈ CSSU ၶႃႈ လႆႈမၵ်းမၼ်ႈမႃးၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသုၼ်ႇလႆႈၸိူဝ်ႉၸၢတ်ႈတႆးၼႆၶႃႈဢေႃႈ။ ဢေႃႈၶႃႈ ႁႂ်ႈလႆႈတွင်ႈၵိုမ်းၵၼ်ဝႆႉၶႃႈၼေႃႈ ဝၼ်းထီႉ 16 လိူၼ်ၸုၼ်ႇၼႆႉၶႃႈ။ ဢၼ်ၼႆႉၵေႃႈ ယူႇတီႈ CSSU လႆႈမီးၶေႃႈပိုၼ်ၽၢဝ်ႇဢွၵ်ႇဝႆႉမိူၼ်ၵၼ်ၶႃႈဢေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးလူဢၢၼ်ႇၼႄ ၶေႃႈပိုၼ်ၽၢဝ်ႇဢၼ်ၼႆႉပႃးယူႇၶႃႈ။ ဢေႃႈၶႃႈ လိူဝ်ၼၼ်ႉၵေႃႈ ယင်းတေမီးၶၢဝ်ႇငၢဝ်းၵၢၼ်မိူင်း ဢၼ်ပဵၼ်ယူႇတီႈတၢင်းမိူင်းႁူမ်ႈတုမ်ၶႃႈၼေႃႈ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈပၼ်ႁႃ တီႈၼႂ်းမိူင်းတႆးႁဝ်းၶႃႈ ဝႃႈတီႈတၢင်းတၢင်ႉယၢၼ်းႁႃႉ ဝႃႈၵဵဝ်ႇလူၺ်ႈလွင်ႈ ၽူႈၵိူဝ်းၵုမ်ၸိုင်ႈမိူင်း ဢွင်ႇသၢၼ်းသူႉၵျီႇ ၵဵဝ်ႇလူၺ်ႈလွင်ႈၵၢၼ်မိူင်း ၼႂ်းမိူင်းႁူမ်ႈတုမ်ႁႃႉ ယဝ်ႉၵေႃႈ တၢင်းၼွၵ်ႈမိူင်းၵေႃႈ တေမီးထႅင်ႈယူႇ ၵဵဝ်ႇလူၺ်ႈလွင်ႈပၼ်ႁႃတီႈလိၼ် ဢၼ်လႆႈပဵၼ်ၵႂႃႇတီႈတၢင်းၼမ်ႉလၼ်ႈ ၸိူဝ်းၼႆႉၵေႃႈ တေမႃးထိုင်ထွင်ပီႈၼွင်ႉၶဝ်မိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးပီႈၼွင်ႉၶဝ် တွင်ႈထၢမ်မႃးဝႆႉတင်းၼမ်ၶႃႈၼေႃႈ။ ၸႂ်ႈၶႃႈ ၵဵဝ်ႇၵပ်းလူၺ်ႈၵၢၼ်သိမ်းတီႈလိၼ် ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၸႂ်ႈၶႃႈ။ မီးပီႈၼွင်ႉၶႃႈ ယူႇတီႈတၢင်းမိူင်းၶွၼ် တီႈတၢင်းမိူင်းၶႄႇၵေႃႈ ႁပ်ႉထွမ်ႇပၼ်ႁႅင်း၊ တၢင်းမူႇၸေႊၵေႃႈ ႁပ်ႉထွမ်ႇပၼ်ႁႅင်း၊ တၢင်းၵဵင်းမႆႇၶႃႈဢေႃႈ ၵေႃႈ ႁပ်ႉထွမ်ႇပၼ်ႁႅင်းဝႆႉယူႇၶႃႈ။ တီႈတၢင်းၵွၼ်းတုင်ႇၶႃႈၼေႃႈ ၵေႃႈႁပ်ႉထွမ်ႇဝႆႉယူႇၼႆၶႃႈဢေႃႈ။ ယဝ်ႉၵေႃႈ မီးပီႈၼွင်ႉၶႃႈ တၢင်းမိူင်းၵွၵ်ႇ ၸိုင်ႈထႆးၵေႃႈ ႁပ်ႉထွမ်ႇပၼ်ႁႅင်းဝႆႉယူႇမိူၼ်ၵၼ်ၼႆၶႃႈ။ ၾူၼ်တူၵ်းၸဝ်ႉတႄႉတႄႉၶႃႈ မိူင်းဢမ်ႇမႂ်ႇၼႆၶႃႈႁႃႉ။ ယဝ်ႉၶႃႈ ၼွၼ်းၵေႃႈ ဢမ်ႇလႆႈႁူမ်ႇၽႃႈ ဢမ်ႇမႆႈၼႆၶႃႈယဝ်ႉ ၶႂ်ႈဝႃႈၼႆၼေႃႈ ဢမ်ႇပေႃးမႆႈၼႆၶႃႈ။ ၾူၼ်တူၵ်း ၼွၼ်းၵေႃႈ လႆႈႁူမ်ႇၽႃႈယဝ်ႉ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ႁဝ်းၶႃႈ ၵႂႃႇတူၺ်း ၵဵဝ်ႇလူၺ်ႈလွင်ႈ ၼႂ်းဝၼ်းသုၼ်ႇလႆႈ ၸိူဝ်ႉၸၢတ်ႈတႆးၶႃႈၼေႃႈ။ ၵႂႃႇတူၺ်း ၶေႃႈပိုၼ်ၽၢဝ်ႇ ၵေႃႈပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ဢၼ်လႆႈဢွၵ်ႇဝႆႉ ၼႂ်းဝၼ်းၸိူဝ်ႉၸၢတ်ႈတႆးၼႆႉ ဝၼ်းသုၼ်ႇလႆႈၸိူဝ်ႉၸၢတ်ႈတႆးၼႆႉၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ၵႂႃႇတူၺ်းၶေႃႈပိုၼ်ၽၢဝ်ႇၶႃႈၼေႃႈ။ ဝၼ်းထီႉ 16 လိူၼ်ၸုၼ်ႇၼႆႉ တေပဵၼ်ဝၼ်းသုၼ်ႇလႆႈၸိူဝ်ႉၸၢတ်ႈတႆးၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈဢိင် ယွၼ်ႉပိူဝ်ႈဝႃႈ မိူဝ်ႈၼႂ်းပီ 1996 ထိုင် 97 တေႃႇပေႃးထိုင် 99 ၼႂ်းၵႄႈၵၢင်ၼၼ်ႉ ၶႃႈၼေႃႈ ၸၢဝ်းၶိူဝ်းတႆးႁဝ်းၶႃႈ လႆႈထုၵ်ႇသိုၵ်းမၢၼ်ႈမိူၵ်ႈလိူင်ႇၶဝ် လိုပ်ႈလမ်းၶႃႈၼေႃႈ ဢေႃႈၶႃႈ တဵင်ပေႉၵိၼ်လူလၢႆၶႃႈဢေႃႈ။ တႄႇၸဵမ်မိူဝ်ႈၼႂ်းၽွင်းယၢမ်းတႅပ်းသီႇတႅပ်းၼၼ်ႉၶႃႈဢေႃႈ။ ယွၼ်ႉပိူဝ်ႈဢိင်ၼိူဝ်ဢၼ်ၼၼ်ႉသေၵေႃႈ ဝၼ်းထီႉ 16 လိူၼ်ၸုၼ်ႇၼႆႉၵေႃႈ ၸင်ႇလႆႈမၵ်းမၼ်ႈပဵၼ်မႃးဝႃႈ ပဵၼ်ဝၼ်းသုၼ်ႇလႆႈၸိူဝ်ႉၸၢတ်ႈတႆးၼႆၶႃႈဢေႃႈ။ ဢေႃႈၶႃႈ ၵႂႃႇတူၺ်းၶေႃႈပိုၼ်ၽၢဝ်ႇၸွမ်းၵၼ်ၶႃႈၼေႃႈ။ ၶေႃႈထီႉ 1 ၶႃႈ ႁူမ်ၸူမ်းႁပ်ႉတွၼ်ႈဝၼ်းသုၼ်ႇလႆႈၸိူဝ်ႉၸၢတ်ႈတႆး ဢၼ်ၶွပ်ႈၶူပ်ႇမိူဝ်ႈဝၼ်းထီႉ 16 လိူၼ်ၸုၼ်ႇ ပီ 2021 ၼႆႉယူႇၼႆၶႃႈ။ ၶေႃႈထီႉ 2 ၶႃႈ မိူဝ်ႈၶွပ်ႈၶူပ်ႇထိုင်ဝၼ်းသုၼ်ႇလႆႈၸိူဝ်ႉၸၢတ်ႈတႆးၼႆႉၶႃႈ လႆႈၵၢဝ်ႇထိုင်ဝႃႈ ၵူၼ်းမိူင်းၵူႈၵေႃႉ ၸိူဝ်းယူႇသဝ်းၼႂ်းၸိုင်ႈတႆးလႄႈသင် ၵူၼ်းမိူင်းၵူႈၵေႃႉ ၸိူဝ်းယူႇသဝ်းၼႂ်းမိူင်းႁူမ်ႈတုမ်ၼႆႉလႄႈသင် ၵူၼ်းမိူင်းၵူႈၵေႃႉ ၸိူဝ်းယူႇသဝ်းၼႂ်းလုမ်ႈၾႃႉလႄႈသင် ႁႂ်ႈလႆႈၸၢမ်ႇပူၺ်ႈ သုၼ်ႇထၢင်ႇႁၢင်ႈလၢတ်ႈၸႃ သုၼ်ႇထၢင်ႇႁၢင်ႈႁူႉႁၼ် သုၼ်ႇထၢင်ႇႁၢင်ႈယူႇသၢင်ႈၵိၼ်သဝ်း သုၼ်ႇထၢင်ႇႁၢင်ႈပိူင်ႇငမ်းၶူဝ်းၶွင်လႄႈ သုၼ်ႇထၢင်ႇႁၢင်ႈၶီးၸိုၼ်ႈ ဢၼ်ပဵၼ်သုၼ်ႇလႆႈၵူၼ်းပိုၼ်ႉထၢၼ်ၸိူဝ်းၼႆႉ တဵမ်ထူၼ်ႈၵုမ်ႇလုမ်ႈသေၵမ်းၼႆယဝ်ႉ။ ၵဵဝ်ႇၵပ်းလူၺ်ႈပၢင်တိုၵ်းၵႄႈၵၢင် တပ်ႉသိုၵ်းတႆးလုၵ်ႉၽိုၼ်ႉၼင်ႇၵၼ်လႄႈသင် တပ်ႉသိုၵ်းၸၢဝ်းၶိူဝ်းၼႂ်းၸိုင်ႈတႆးၼင်ႇၵၼ်လႄႈသင် ၸိူဝ်းဢၼ်လႆႈၵိူတ်ႇပဵၼ်မႃး ငဝ်းလၢႆးပိူင်ပဵၼ် ၸိူဝ်းဢမ်ႇဝႄႈဢမ်ႇငိူင်ႉလႆႈၼၼ်ႉသေ လႆႈပွင်ႇၶၢဝ်ႇပၼ်ထိုင် ပေႃႈမႄႈၵူၼ်းမိူင်းဝႃႈ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး လႆႈၶတ်းၸႂ်ၶူၼ်ႉႁႃလၢႆးတၢင်းငူပ်ႉငီႉပၼ် ၼင်ႇႁိုဝ်ပၢင်တိုၵ်းၸိူဝ်းၼၼ်ႉ တေလူတ်းယွမ်းၵိုတ်းယိုတ်းၵႂႃႇ ဢၼ်ဝႃႈၼၼ်ႉယူႇယဝ်ႉ။ ၼင်ႇႁိုဝ်ၵူၼ်းမိူင်းၸိူဝ်းလႆႈပၢႆႈၽေးမိူင်းလူႉ ယွၼ်ႉပိူဝ်ႈပၢင်တိုၵ်း ၸိူဝ်းၵိူတ်ႇပဵၼ်ယူႇၼႂ်းမိူင်းတႆး မိူင်းၶၢင် မိူင်းယၢင်းလႅင် မိူင်းယၢင်းၽိူၵ်ႇၸိူဝ်းၼၼ်ႉ တေၶိုၼ်းပွၵ်ႈဝၢႆႇသၢႆမိူဝ်း ယူႇသဝ်းလႆႈ ၶႂၢမ်းမၼ်းၶႃႈ။ ဢေႃႈၶႃႈ ၼင်ႇႁိုဝ်ပေႃးတေၶိုၼ်းပွၵ်ႈဝၢႆႇသၢႆမိူဝ်းၶႃႈဢေႃႈ ယူႇသဝ်းလႆႈတီႈဝၢၼ်ႈၵိူတ်ႇမိူင်းလင် လူၺ်ႈမီးၵုင်ႇမုၼ်သိၵ်ႉၶႃႇလႄႈသင် တေဢမ်ႇလႆႈသုမ်းသုၼ်ႇလႆႈၵူၼ်းပိုၼ်ႉထၢၼ်လႄႈသင် တေႁူမ်ႈမိုဝ်းၸွမ်းမုၵ်ႉၸုမ်းၸိူဝ်းဢၼ်ၵဵဝ်ႇၶွင်ႈသေ ႁဵတ်းသၢင်ႈပွင်ပဵၼ်ၵႂႃႇၼႆၶႃႈ။ ႁႃႈ ၽွင်းယၢမ်းဢၼ်တိုၵ်ႉၶဝ်ႈပၢင်တိုၵ်း တႃႇတေၵေႃႇသၢင်ႈမိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇၼႆႉၼႆၶႃႈ လႆႈတုၵ်းသူၼ်းဝႃႈ မုၵ်ႉၸုမ်းၸိူဝ်းဢၼ်မီးယိူင်းဢၢၼ်းၶႃႈၼေႃႈ ၸိူဝ်းဢၼ်မီးယိူင်းမၢႆယိူင်းဢၢၼ်းမိူၼ်ၵၼ်ၼၼ်ႉ ထုၵ်ႇလီႁူမ်ႈၵၼ် ႁဵတ်းသၢင်ႈၸွမ်းၼင်ႇလၵ်းၸဵင် ပိူင်ၾႅတ်ႇတရႄႇတီႇမူဝ်ႇၶရေႇသီႇလႄႈ သုၼ်ႇလႆႈသုၼ်ႇပဵၼ်ၵူၼ်းၼႆယူႇယဝ်ႉၼႆၶႃႈဢေႃႈ။ ၸုမ်းၽူႈၼမ်းၼႂ်းၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆၶႃႈ။ ဢၼ်ၼႆႉၵေႃႈပဵၼ် ၽိုၼ်လိၵ်ႈဝၼ်းသုၼ်ႇလႆႈၸိူဝ်ႉၸၢတ်ႈတႆး ၶေႃႈပိုၼ်ၽၢဝ်ႇ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 6 ၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထုၵ်ႇလီတွင်ႉၵိုမ်းၵၼ်ဝႆႉၶႃႈၼေႃႈ။ ၸႂ်ႈယဝ်ႉၶႃႈ။ ပေႃးဝႃႈထႅင်ႈ မိူၼ်ၸိူင်ႉၼင်ႇ ၸုမ်းလုၵ်ႈႁဵၼ်း ဢၼ်ပဵၼ်ၸၢဝ်းၶိူဝ်းတႆးၶဝ်ၸိူဝ်းၼႆႉၵေႃႈ ယင်းလႆႈတိုၵ်းသူၼ်းပႃးဝႃႈ ႁႂ်ႈလႆႈ ၶဝ်ႈပႃးၼႂ်းၶႅမ်ႇပဵၼ်ႇၶႃႈၼေႃႈ ဢေႃႈၶႃႈ လွင်ႈတူင်ႉၼိုင် ဢၼ်ၵဵဝ်ႇၵပ်းလူၺ်ႈလွင်ႈဝၼ်းသုၼ်ႇလႆႈၸိူဝ်ႉၸၢတ်ႈတႆးၼႆႉယူႇမိူၼ်ၵၼ်ၶႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ မီးပီႈၼွင်ႉၶႃႈ လၢႆတီႈလၢႆတၢင်း တူၵ်းတၵ်ႉမႃးယူႇမိူၼ်ၵၼ်ၶႃႈ ဝႃႈယူႇတီႈတၢင်းမိူင်းထႆး တၢင်းမိူင်းသူႈ ၵေႃႈႁပ်ႉထွမ်ႇဝႆႉၼႆၶႃႈဢေႃႈ။ တၢင်းပၢင်လူင်ၵေႃႈ ႁပ်ႉထွမ်ႇဝႆႉၶႃႈ။ တၢင်းယၢၼ်းၵေႃႈမီးၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၵူႈၵေႃႉၶႃႈ။ ယႃႇပေလိုမ်း တဵၵ်းလၢႆႉ တဵၵ်းသျႄးပၼ်ပႃး။ ႁဝ်းၶႃႈ ၶိုၼ်းသိုပ်ႇၵႂႃႇတူၺ်း ၵဵဝ်ႇလူၺ်ႈလွင်ႈ ပေႃႇလသီႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်ၵပ်းၵၢႆႇလူၺ်ႈလွင်ႈတီႈလိၼ် လႄႈ ပၼ်ႁႃလိၼ်ၽုၵ်ႇသွမ်ႈ ၼႂ်းပိုၼ်ႉတီႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈထၢမ် တီႈပေႃႈမႄႈၵူၼ်းမိူင်းႁဝ်းၶႃႈ ဢၼ်လႆႈၶမ်ဢူၵ်းၶမ်ၸႂ်ဝႆႉယူႇ တီႈပႆႇလႆႈၶေႃႈတွပ်ႇတႅၵ်ႇလႅင်းၶႃႈၼေႃႈ။ ၸွမ်းၼင်ႇမီးၶၢဝ်ႇဢွၵ်ႇမႃးၼၼ်ႉၶႃႈဢေႃႈ။ ၵူၼ်းမိူင်းတႆးၶႃႈၼေႃႈ ၸႂ်ႉၸွမ်းပိူင်ၽိင်ႈၵဝ်ႇၵႄႇ ၼႂ်းၵၢၼ်တီႈလိၼ်ၼႆၶႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁပ်ႉယိုၼ်ဝႆႉဝႃႈ ၵူၼ်းမိူင်းၵိုၵ်းပိုၼ်ႉတီႈ ပဵၼ်ၸဝ်ႈၶွင်တီႈလိၼ် ယူႇသဝ်းလႄႈ တီႈလိၼ်ၽုၵ်ႇသွမ်ႈၶႃႈဢေႃႈ။ ၵူႈသိုပ်ႇၵူႈပၢၼ်ပူၼ်ႉမႃး ဝၢၼ်ႈတေႃႇဝၢၼ်ႈၼင်ႇၵၼ် ဝႆႉလႅၼ်လိၼ် ၶႅၼ်ႈမၵ်းမၼ်ႈၵၼ်သေ ၽုၵ်ႇသွမ်ႈႁဵတ်းၵိၼ်လဵင်ႉတွင်ႉၵႂႃႇ ၵတ်းၵတ်းယဵၼ်ယဵၼ် လူၺ်ႈဢမ်ႇပၼ်မီးပၼ်ႁႃၵၼ်။ ၽၢႆႇဢုပ်ႉပိူင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ပၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း တႃႇႁႂ်ႈၵူၼ်းမိူင်း ပေႃးတေမီးလွင်ႈသုၼ်ႇလႆႈၽဵင်ႇပဵင်းလႄႈ ၽုၵ်ႇသွမ်ႈႁဵတ်းၵိၼ်သူၼ်ႁႆႈၼႃးၵႂႃႇလႆႈ ၵတ်းၵတ်းယဵၼ်ယဵၼ် ထၢင်ႇႁၢင်ႈလွတ်ႈလႅဝ်းၼၼ်ႉၵေႃႈ ၼႂ်းပၵ်းပိူင်ဢုပ်ႉပိူင်ႇၵူၼ်းမိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ၵၼ်ႇသီႇ မၢတ်ႉတႃ 2 သုၼ်ႇလႆႈသုၼ်ႇပဵၼ်ၵူၼ်းမိူင်း ၶေႃႈထီႉ 2 မီးသုၼ်ႇႁဵတ်းႁႃၵိၼ်လဵင်ႉတွင်ႉ ဢၼ်ထုၵ်ႇမႅၼ်ႈၸွမ်းတြႃးၼႆ မီးဝႆႉယူႇ။ ၼႂ်းၵၼ်ႇသီႇ မၢတ်ႉတႃ 6 သုၼ်ႇလႆႈၸဝ်ႈႁႆႈၸဝ်ႈၼႃးၼၼ်ႉၵေႃႈ မီးသုၼ်ႇၽုၵ်ႇသွမ်ႈလႄႈ ႁၢပ်ႇထၢမ်းၸွမ်းပိူင်ဢုပ်ႉပိူင်ႇဝၢၼ်ႈ ဢိူင်ႇသူၼ်ၼႃးၵႂႃႇ လွတ်ႈလွတ်ႈလႅဝ်းလႅဝ်းယူႇ။ ပၼ်ႁႃတီႈလိၼ်ၽုၵ်ႇသွမ်ႈပၢၼ်ယၢမ်းလဵဝ် ၵၢၼ်ၽုၵ်ႇသွမ်ႈပၢၼ်တေႃႈလဵဝ်ၼႆႉ ၸႂ်ႉလၢႆးၽုၵ်ႇသွမ်ႈၶိုတ်းၵၢပ်ႈလႄႈ ၸႂ်ႉၶိူင်ႈၸၢၵ်ႈပၢၼ်မႂ်ႇသေ ႁဵတ်းသၢင်ႈလႆႈၼမ်မႃးလိူဝ်ပၢၼ်ၵူႈပွၵ်ႈ။ ႁူဝ်ၵူၼ်းယူႇသဝ်းၵေႃႈ တိူဝ်းၼမ်မႃးလႄႈ တီႈၽုၵ်ႇသွမ်ႈႁႃၵိၼ်လဵင်ႉတွင်ႉၼႆႉ လႆႈမႄႈၶႂၢၵ်ႈၽုၵ်ႇသွမ်ႈမႃး။ ယွၼ်ႉၼၼ် တႄႇမီးပၼ်ႁႃလိၼ်သူၼ်ႁႆႈ ဢၼ်ဝၢၼ်ႈတေႃႇဝၢၼ်ႈၶႅၼ်ႇၵၼ်မႃးတင်းၼမ်ယူႇယဝ်ႉ။ လိူဝ်ၼၼ်ႉ ၸိူဝ်းပဵၼ်ၵူၼ်းတၢင်ႇတီႈသီႇလႅၼ် ဢၼ်ဢမ်ႇၸႂ်ႈၸဝ်ႈၶွင်ၵိုၵ်းပိုၼ်ႉတီႈလိၼ်ၼၼ်ႉၵေႃႈ မႃးသိုဝ်ႉတီႈလိၼ် မႃးၶၢတ်ႈတီႈလိၼ် သိမ်းဢဝ်တီႈလိၼ်ၵူၼ်းမိူင်းပိုၼ်ႉတီႈလႆႈသင်။ ၵူၼ်းတၢင်ႇတီႈသီႇလႅၼ် တၢင်ႇၸႄႈမိူင်းလႄႈ တၢင်ႇၸၢတ်ႈၸိုင်ႈမိူင်း မႃးတႄႇၼႃႈႁိူၼ်း ၵိုၵ်းၵူၼ်းပိုၼ်ႉတီႈသေယဝ်ႉ ဢဝ်ႁႅင်းငိုၼ်းသိုဝ်ႉယိုတ်းသိမ်းဢဝ်တီႈလိၼ်ၼႂ်းဝၢၼ်ႈၼႂ်းဢိူင်ႇ ပဵၼ်ၶွင်သုၼ်ႇတူဝ်ၼႃႈႁိူၼ်းလဵဝ်လႄႈ လႆႈပဵၼ်ပၼ်ႁႃၵၼ်တင်းၵူၼ်းမိူင်းၵိုၵ်းပိုၼ်ႉတီႈသေ ၵူၼ်းပိုၼ်ႉတီႈ ၸိူဝ်းႁႅင်းဢေႇၶႃႈၼေႃႈ လႆႈႁၢမ်းသုၼ်ႇၵၢၼ်ၽုၵ်ႇသွမ်ႈၼႂ်းပိုၼ်ႉတီႈလႄႈ ပႅၵ်ႉသမ်ႉဝႃႈ တီႈလိၼ်ၼႂ်းဝၢၼ်ႈၼႂ်းဢိူင်ႇၸဝ်ႈၵဝ်ႇၼၼ်ႉ ၸဝ်ႈၵဝ်ႇပဵၼ်ၸဝ်ႈၶွင်သေတႃႉ လႆႈသုမ်းသုၼ်ႇပဵၼ်ၸဝ်ႈၶွင်တီႈလိၼ် ၵႃႈတႃႇၵၢၼ်ႁႃၵိၼ်လဵင်ႉတွင်ႉၶႃႈဢေႃႈ။ ၽၢႆႇဢုပ်ႉပိူင်ႇၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၸွႆႈထႅမ်ၵူၼ်းမိူင်း ၵႄႈလိတ်ႈပၼ်ႁႃတီႈလိၼ်ၽုၵ်ႇသွမ်ႈ။ မိူဝ်ႈၵူၼ်းမိူင်းၼႂ်းပိုၼ်ႉတီႈမီးပၼ်ႁႃၶွပ်ႇလႅၼ် ၽုၵ်ႇသွမ်ႈဝၢၼ်ႈတေႃႇဝၢၼ်ႈၵၼ်မႃးၼၼ်ႉ ၽၢႆႇဢုပ်ႉပိူင်ႇၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈဢဝ်ၾိင်ႈတိုဝ်းၵမ်ၵဝ်ႇၵႄႇ ၼႂ်းဝၢၼ်ႈသူၼ်ၼၼ်ႉမႃးၼမ်းၼႃႇသေ ဢဝ်ၵၢင်ၸႂ်ၵူၼ်းမိူင်းပိုၼ်ႉတီႈပဵၼ်လၵ်းယဝ်ႉ ၸိူဝ်းပဵၼ်ထဝ်ႈဝၢၼ်ႈထဝ်ႈၼႃး ၵွၼ်းဢိူင်ႇ လုၵ်ႈဝၢၼ်ႈလုၵ်ႈသူၼ်တင်းသဵင်ႈတင်းလၢႆ လႆႈၸႂ်လူင်ႉလႅင်းၵၼ်သေယဝ်ႉ တႅပ်းတတ်းပၼ်ၵႂႃႇ ႁႂ်ႈပေႃးၽဵင်ႇၽဵင်ႇပဵၼ်ထမ်းတြႃးၵႂႃႇယူႇ။ ၵူၼ်းတၢင်ႇတီႈသီႇလႅၼ် ဢၼ်ဢမ်ႇၸႂ်ႈၸဝ်ႈၶွင်ပိုၼ်ႉတီႈ ႁူမ်ႈမိုဝ်းၵၼ်တင်းၽၢႆႇတႅၵ်ႈတီႈလိၼ်လူင်ပွင်ၸိုင်ႈမၢၼ်ႈၶဝ်သေ ဢဝ်ဝႂ်တၢင်ႇမၢႆၾၢင်တီႈလိၼ် မၢႆၾၢင်တီႈလိၼ်ၶႃႈၼေႃႈ ႁဵတ်းပဵၼ်ၸဝ်ႈၶွင်လႄႈ ၵူၼ်းမိူင်းၵိုၵ်းပိုၼ်ႉတီႈ လႆႈသုမ်းလိၼ်ၽုၵ်ႇသွမ်ႈတႃႇလဵင်ႉတွင်ႉၸိူဝ်းၼၼ်ႉ ၽၢႆႇဢုပ်ႉပိူင်ႇၶွင်ႇသီႇဢဝ်ၶိုၼ်းၸိုင်ႈတႆး ၸမ်ပဵၼ်လႆႈႁွင်ႉထၢမ် ႁႂ်ႈၸၢင်ႈၵႄႈၶႆပၼ်ႁႃသုၵ်ႉယုင်ႈ လွင်ႈသုၵ်ႉယုင်ႈၵဵဝ်ႇၵၢၼ်တီႈလိၼ်ၵႂႃႇၵေႃႈမီး ယၢမ်ႈမီးမႃးယူႇၶႃႈဢေႃႈ။ ၵူၼ်းမိူင်းတၢင်ႇတီႈသီႇလႅၼ် မီးတိုၼ်းလၢင်းၼမ်ၼၼ်ႉ ၸႂ်ႉလွၵ်းလၢႆးၵူႈလၢႆးလၢႆးသေ ၶၢတ်ႈတီႈလိၼ် သိုဝ်ႉဢဝ်တီႈလိၼ်ၵူၼ်းၵိုၵ်းပိုၼ်ႉတီႈယဝ်ႉ ငိူင်ႉဝႄႈၵၢၼ်ႁၢပ်ႇထၢမ်း ၸိူင်ႉၼင်ႇၵူၼ်းပိုၼ်ႉတီႈၶဝ်လႆႈႁၢပ်ႇထၢမ်းမႃးၼၼ်ႉၵူၺ်းသေဢမ်ႇၵႃး ဢဝ်ၼမ်ႉတွၼ်းၽွၼ်းလီသႂ်ႇတူဝ်ၵဝ်ႇသေ ပၼ်လွင်ႈၼၵ်းၼႃပႃးပၢၼ်ႇတေႃႇၵူၼ်းမိူင်း ၵူၼ်းၵိုၵ်းပိုၼ်ႉတီႈၶဝ်ထႅင်ႈၵွၼ်ႇၼႆၶႃႈဢေႃႈ။ ၽူႈလႂ်ၽႂ်ၵေႃႈယဝ်ႉၶႃႈၼေႃႈ သင်ဝႃႈဢမ်ႇၸွမ်းပိူင်ၵူၼ်းပိုၼ်ႉတီႈ မိူၼ်ၸိူင်ႉၼင်ႇ ၼႂ်းဝၢၼ်ႈၼႂ်းဢိူင်ႇသေ ႁဵတ်းသၢင်ႈၵႂႃႇၸိုင် ၽၢႆႇဢုပ်ႉပိူင်ႇၵူၼ်းမိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တေလႆႈထတ်းသၢင် ႁႂ်ႈမၢၼ်ႇမႅၼ်ႈၸွမ်း ပိူင်ၵၢၼ်ဢုပ်ႉပိူင်ႇၵူၼ်းမိူင်း ၼင်ႇႁိုဝ်ပေႃးတေဢမ်ႇတုမ်ႉတိူဝ်ႉသုၼ်ႇလႆႈ ၵၢၼ်တီႈလိၼ်ၶွင်ၵူၼ်းမိူင်းပိုၼ်ႉတီႈတႄႉတႄႉၼၼ်ႉယူႇ။ ၵူၼ်းမိူင်းပိုၼ်ႉတီႈ ဢုပ်ႇဢူဝ်းတင်းၽူႈမီးပုၼ်ႈၽွၼ်းၵုမ်းၵမ်ပိုၼ်ႉတီႈသေ ၵႄႈလိတ်ႈ လွတ်ႈလွတ်ႈလႅဝ်းလႅဝ်းလႆႈၼႆၶႃႈဢေႃႈ။ ဢေႃႈၶႃႈ လွင်ႈၸိူင်ႉၼႆၶႃႈၼေႃႈ ယူႇတီႈၵူၼ်းမိူင်းပိုၼ်ႉတီႈသေ ယဝ်ႉၵေႃႈ ၽူႈမီးပုၼ်ႈၽွၼ်းၶဝ် ၵႄႈလိတ်ႈပၼ်ႁႃၵၼ်ၵႂႃႇ လွတ်ႈလွတ်ႈလႅဝ်းလႅဝ်းလႆႈ။ ဢေႃႈၶႃႈ။ လွင်ႈဢၼ်ယၢမ်ႈလႆႈၵႄႈလိတ်ႈမႃးၼႆႉၵေႃႈ လႆႈဢုပ်ႇဢူဝ်းၵၼ်တင်း ၼႂ်းဝၢၼ်ႈ ၼႂ်းသူၼ် ၼႂ်းဢိူင်ႇ ၵွၼ်းဢိူင်ႇသေ ႁဝ်းၵေႃႈၸင်ႇယၢမ်ႈလႆႈၵႄႈလိတ်ႈမႃးၼႆၶႃႈဢေႃႈ။ ၸွမ်းၼင်ႇသိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢမ်ႇႁူႉၵၢၼ်ဢုပ်ႉပိူင်ႇမုၵ်ႉၸုမ်းလီလီသေ တႅမ်ႈၶၢဝ်ႇၵၢဝ်ႇၼႄ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 6 ပီ 2021 ၼၼ်ႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ လႆႈပိုၼ်ၽၢဝ်ႇၵၢဝ်ႇၼႄ လူၺ်ႈလွင်ႈတၢင်းမုၵ်ႉၸုမ်း RCSS/SSA တဵၵ်းတဵင်သိမ်းဢဝ်တီႈလိၼ်ၵူၼ်းမိူင်း ၽၢႆႇတူၵ်းဝဵင်းၼမ်ႉလၼ်ႈ ၸႄႈဝဵင်းသီႇပေႃႉ တႃႇၼႃႈလိၼ် 600 ဢေႇၵပၢႆ လူၺ်ႈလွင်ႈတၢင်းပိူင်ပဵၼ်ဢမ်ႇမၢၼ်ႇမႅၼ်ႈ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဢမ်ႇမီးပေႃႇလသီႇတႃႇသိမ်းဢဝ်တီႈလိၼ်ၵူၼ်းမိူင်း ၵေႃၶၢဝ်ႇၽူႈတွႆႇႁွၵ်ႈ ၵွၼ်းၶေႃၶႃႈၼေႃႈ လႆႈၵေႃႇတင်ႈမႃးလူၺ်ႈယိူင်းဢၢၼ်း ပုၼ်ႈတႃႇၵၢၼ်လုၵ်ႉၽိုၼ်ႉ မိူဝ်ႈပီ 1948 တီႈပၢင်မႂ်ႇသုင် ငဝ်ႈၸိုင်ႈ TRC TRA သေ တင်ႈႁူင်းၽိမ်းတီႈပၢင်ၵမ်ႉၵေႃႇ ပၢၼ်ၸဝ်ႈၵွၼ်းၸိူင်း ပဵၼ်ႁူဝ်ပဝ်ႈ TRC TRA လႄႈ ၸိုဝ်ႈယႂ်ႇလိုဝ်းလင်ၸွမ်း ၵၢၼ်လၢႆးလုၵ်ႉၽိုၼ်ႉမႃး YMTA ဝၢင်းၶိူင်ႈယဝ်ႉ ၸင်ႇမီးၸဝ်ႈၶိုၼ်းသႂ် ၸဝ်ႈသႅင်ၸိုၼ်ႈ သၶႁ သိုပ်ႇသၢႆၸႂ်ၵေႃၶၢဝ်ႇ တင်ႈၶိုၼ်ႈတီႈဝဵင်းၵဵင်းမႂ်ႇ ၸိုင်ႈထႆး တႃႇၵၢၼ်လုၵ်ႉၽိုၼ်ႉ တေႃႇသူႈၶိုၼ်းတင်းၽူႈၶဵၼ် လၢႆးႁဵတ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈ ယၢမ်းလဵဝ် ပႅၵ်ႇပိူင်ႈၵၼ်တင်းၶေႃႈယိူင်းဢၢၼ်းငဝ်ႈ ၵေႃၶၢဝ်ႇၽူႈတွႆႇႁွၵ်ႈ ၵွၼ်းၶေႃ ဢၼ်တင်ႈမႃးၼၼ်ႉယူႇ။ တုၵ်းယွၼ်းထိုင်ၵေႃၶၢဝ်ႇၽူႈတွႆႇႁွၵ်ႈ ၵွၼ်းၶေႃ လီလႆႈႁဵတ်းၸွမ်းၶေႃႈယိူင်းဢၢၼ်း ဢၼ်လႆႈၵေႃႇတင်ႈမႃးမိူဝ်ႈပီ 1948 ၼၼ်ႉသေၵမ်းၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ် တေပွင်ႇလႅင်းၵၼ်ၵႂႃႇယူႇၶႃႈၼေႃႈ။ ဢေႃႈၶႃႈ။ သင်ၸိူဝ်ႉဝႃႈ ဢမ်ႇပႆႇပွင်ႇၸႂ်ၼႆၵေႃႈ ၵႂႃႇလူဢၢၼ်ႇၽိုၼ်လိၵ်ႈလႆႈတီႈၼႂ်း ၾဵတ်ႉပုၵ်ႉၶႃႈၼေႃႈ။ ဢၼ်ပဵၼ်ၽၢႆႇ ၽိုၼ်လိၵ်ႈလၢႆး ၼႂ်း Tai Freedom Shan Version ၼၼ်ႉ လႆႈထႅင်ႈယူႇၼႆၶႃႈဢေႃႈ။ ဢေႃႈၶႃႈ ၸႂ်ႈၶႃႈ။ ဢၼ်ၼႆႉပဵၼ်ၽိုၼ်လိၵ်ႈမၼ်းၵမ်းသိုဝ်ႈယဝ်ႉၼႆၶႃႈဢေႃႈ။ ဢေႃႈၶႃႈ။ ၼႆၵေႃႈ ၵႂႃႇလူဢၢၼ်ႇတူၺ်းလႆႈယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပႆႇပွင်ႇၸႂ်လီၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈ ၶိုၼ်းသိုပ်ႇၵႂႃႇ ၶၢဝ်ႇငၢဝ်းႁဝ်းၶႃႈ ထႅင်ႈဢၼ်ၼိုင်ႈၶႃႈၼေႃႈ။ ၵႂႃႇတူၺ်း လွင်ႈယၢပ်ႇၽိုတ်ႇၵူၼ်းမိူင်းႁဝ်းၶႃႈ တီႈဝဵင်းတၢင်ႉယၢၼ်း ထႅင်ႈဢိတ်းၼိုင်ႈၶႃႈ။ မိူဝ်ႈဝႃးၼႆႉၵေႃႈ မီးပီႈၼွင်ႉၶဝ် မွၵ်ႇလၢတ်ႈမႃးပႃးၶႃႈၼေႃႈ။ ၸႂ်ႈၶႃႈ။ ဝႃႈမီးလွင်ႈၵဵပ်းသိုၵ်းၵဵပ်းငိုၼ်း ၸိူဝ်းၼႆႉပႃးၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၵူၼ်းမိူင်းတီႈပွၵ်ႉ 6 ဝဵင်းတၢင်ႉယၢၼ်းၶႃႈ ပွင်ႇၶၢဝ်ႇမႃးတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းႁဝ်းၶႃႈဝႃႈ ၺႃးၵဵပ်းငိုၼ်းၼႆၶႃႈဢေႃႈ။ ၽွင်းယၢမ်းဝၢၼ်ႈမိူင်းသုၵ်ႉသၵ်ႉ ယဝ်ႉၵေႃႈ ပၢႆးမၢၵ်ႈမီးၵေႃႈ ဢမ်ႇပေႃးပဵၼ်ၼႆၶႃႈၼေႃႈ။ ဢေႃႈၶႃႈ။ မိူၼ်ၼင်ႇ ၵူႈပွၵ်ႈပွၵ်ႈၵေႃႈ ၵူႈပွၵ်ႈတႄႉၵေႃႈ ၶႅၼ်းဢိတ်းၼိုင်ႈၶႃႈၼေႃႈ။ ၵူၺ်းၵႃႈ ၼႂ်းပီ 2021 ၼႆႉ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈမႃးၼႆႉ ၵူႈလွင်ႈလွင်ႈၵေႃႈ ဢမ်ႇမိူၼ်ၼင်ႇမိူဝ်ႈပူၼ်ႉမႃးၼႆႉယဝ်ႉၶႃႈ။ ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းတႆးၶႃႈၼေႃႈ ဢၼ်ယူႇသၢင်ႈၵိၼ်သဝ်းၼႂ်းပွၵ်ႉ 6 ဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼၼ်ႉၶႃႈ ထုၵ်ႇၺႃးၵဵပ်းငိုၼ်းၵူႈႁိူၼ်းၼႆၶႃႈ။ ၵူၼ်းမိူင်းၵမ်ႈၽွင်ႈၵေႃႈဝႃႈ ငိုၼ်းၵဵပ်းၼၼ်ႉ တေၸၢင်ႈၵဵဝ်ႇၶွင်ႈၸွမ်း ၸုမ်းပျီႇတူႉၸိတ်ႉဝၢၼ်ႈပၢင်ႇ ၼၼ်ႉၵေႃႈ ၸုမ်းပူဝ်ႇမူၼ်းၶဝ်ၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢၼ်ၼႆႉတႄႉၵေႃႈ တိုၵ်ႉထၢင်ႇဝႆႉၶႃႈဢေႃႈ။ ဢေႃႈၶႃႈ ဢၼ်လူင်းမႃးၵဵပ်းၼႆႉသမ်ႉ တေပဵၼ်မိူၼ်ၸိူင်ႉၼင်ႇလုၵ်ႈၼွင်ႉမၼ်းၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းႁဝ်းၶႃႈဝႃႈ လွင်ႈၵဵပ်းငိုၼ်းၼႆႉၼႆၶႃႈ ၵူၼ်းလူင်ၼႂ်းပွၵ်ႉလၢတ်ႈဝႆႉ ၸဵမ်မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 6 ၼႆႉၼႆၶႃႈဢေႃႈ။ ၶဝ်တႄႇလူင်းၵဵပ်းငိုၼ်းၵူၼ်းမိူင်း မိူဝ်ႈဝႃးဝၼ်းထီႉ 15 ၼႆၶႃႈ။ လၢတ်ႈဝႆႉတႄႉ ၸဵမ်မိူဝ်ႈဝၼ်းထီႉ 13 ဢၼ်လူင်းၵဵပ်းတႄႉ ပဵၼ်မိူဝ်ႈဝႃးဝၼ်းထီႉ 15 ၼႆၶႃႈ။ လူင်းၵဵပ်းငိုၼ်းၼိုင်ႈႁိူၼ်းလႂ် တႃႇငိုၼ်း 50,000 ပျႃးၼႆၶႃႈဢေႃႈ။ ႁႂ်ႈႁႃသႂ်ႇပၼ် ၼႂ်းၶၢဝ်းတၢင်း 5 ဝၼ်းၼႆၶႃႈ။ တႃႇၶၢဝ်းတၢင်း 5 ဝၼ်း တေလႆႈသႂ်ႇပၼ် 50,000 ပျႃးၼႆၶႃႈဢေႃႈ ၼိုင်ႈႁိူၼ်းၼႆၶႃႈ။ ဢေႃႈၶႃႈ ပေႃးဢမ်ႇသႂ်ႇငိုၼ်းသမ်ႉ တေမၢႆၸိုဝ်ႈသဵင်ဝႆႉၼႆၶႃႈ။ ဢၼ်ၵဵပ်းၼႆႉၶႃႈၼေႃႈ ပဵၼ်ႁိူၼ်းတႆးၵူၺ်းၼႆၶႃႈ။ ပေႃးပဵၼ်ႁိူၼ်းၶႄႇ မၢၼ်ႈ ၸၢဝ်းၶိူဝ်းၵလႃးလႄႈ တၢင်ႇၸၢဝ်းၶိူဝ်းတႄႉၵေႃႈ ဢမ်ႇလူင်းၵဵပ်းၼႆၶႃႈ။ တေပဵၼ်ၸၢဝ်းၶိူဝ်းတႆးၵူၺ်းၼႆၶႃႈ။ ငိုၼ်းၼႆႉ ၵဵပ်းတႃႇသင်တႄႉတႄႉၵေႃႈ ဢမ်ႇႁူႉၼႆၶႃႈ။ ယွၼ်ႉသင်လႄႈ ၵဵပ်းတႃႇဢီႈသင်ၵေႃႈ သမ်ႉဢမ်ႇလၢတ်ႈၼႆၶႃႈ။ ဝဵင်းတၢင်ႉယၢၼ်းၼႆႉ မီးယူႇ 10 ပွၵ်ႉၼႆၶႃႈ။ သမ်ႉမႃးၺႃး တီႈပွၵ်ႉ 6 ၼႆႉ ပွၵ်ႉလဵဝ်ၵူၺ်းၼႆၶႃႈ။ ပွၵ်ႉ 6 ႁဝ်းၶႃႈၼႆႉသမ်ႉ တူၵ်းယူႇၼႂ်းၼႃႈတီႈလုင်းဢၢႆး ၸုမ်းပျီႇတူႉၸိတ်ႉလႄႈ ပဵၼ်လုၵ်ႈၼွင်ႉၶွင်ပူဝ်ႇမူၼ်းၼႆၶႃႈဢေႃႈ။ ဢၼ်ၼႂ်းၼႃႈတီႈဢၼ်ၼႆႉၶႃႈၼေႃႈ။ ဢေႃႈၶႃႈ။ ဢၼ်မႃးၵဵပ်းငိုၼ်းၼႆႉသမ်ႉ ပဵၼ်ၵူၼ်းလူင်ၼႂ်းပွၵ်ႉၵူၺ်းၼင်ႇၵဝ်ႇၼႆၶႃႈ။ ၸိူဝ်းၶဝ်သမ်ႉပဵၼ်ၸႂ်ပႃႇတီႇသၢင်ႇသီႈၼႆၶႃႈဢေႃႈ။ ၵူၼ်းလူင်သမ်ႉပဵၼ်ၸႂ်ပႃႇတီႇသၢင်ႇသီႈ။ ပွၵ်ႉ 6 ၼႆႉသမ်ႉ ယူႇၼႂ်းၼႃႈတီႈၶွင်ၸုမ်းပျီႇတူႉၸိတ်ႉပူဝ်ႇမူၼ်းၶဝ်ၼႆၶႃႈဢေႃႈ။ ၵၢၼ်ၵဵပ်းငိုၼ်းပွၵ်ႈၼႆႉၵေႃႈ တေၸၢင်ႈၵဵဝ်ႇၶွင်ႈၸွမ်းပျီႇတူႉၸိတ်ႉယူႇၽွင်ႈႁိုဝ်ၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ၵဵဝ်ႇၶွင်ႈၸွမ်းသိုၵ်းမၢၼ်ႈႁိုဝ်။ ဢေႃႈၶႃႈ ယွၼ်ႉပိူဝ်ႈၵူၼ်းလူင်သမ်ႉပဵၼ်ၽၢႆႇမၢၼ်ႈၼၼ်ႉၶႃႈၼေႃႈ ပဵၼ်ၸႂ်ပႃႇတီႇသၢင်ႇသီႈၼႆၶႃႈဢေႃႈ။ ၵူၼ်းမိူင်းသိုပ်ႇလၢတ်ႈထႅင်ႈဝႃႈ ၽွင်းၼႆႉသမ်ႉပဵၼ်ၽွင်းမိူင်းသုၵ်ႉသၵ်ႉၼႆၶႃႈ။ ပၢႆးမၢၵ်ႈမီးၵေႃႈ ဢမ်ႇမိူၼ်မိူဝ်ႈၵူႈပွၵ်ႈ ငိုၼ်းသမ်ႉမႃးၵဵပ်းၼမ် ၼႂ်းၶၢဝ်းတၢင်း 5 ဝၼ်း တေလႆႈႁႃပၼ် 50,000 ၶႃႈၼေႃႈ။ ဢူဝ်ႈ ၵေႃႈဝူၼ်ႉတူၺ်းၶႃႈ မၼ်းၵေႃႈဢမ်ႇငၢႆႈငၢႆႈၼၼ်ႉၶႃႈ။ မၢင်ႁိူၼ်းသမ်ႉ ႁႃငိုၼ်းလႆႈ 1 ဝၼ်း 3,000 4,000 ၵူၺ်းၼႆၶႃႈ။ ပေႃးၵိၼ်ၼႂ်းၼႃႈႁိူၼ်း ဝၼ်းလႂ်ဝၼ်းၼၼ်ႉၵူၺ်းၼႆၶႃႈဢေႃႈ။ မၢင်ဝၼ်းယင်းဢမ်ႇမီးငိုၼ်းၵဵပ်းၼႆၶႃႈ။ မၢင်ႁိူၼ်းသမ်ႉ ဢမ်ႇမီးငိုၼ်းပၼ်လႄႈ ထိုင်တီႈၼမ်ႉတႃတူၵ်းၵေႃႈမီးၼႆၶႃႈဢေႃႈ။ တီႈပွၵ်ႉ 6 တၢင်ႉယၢၼ်းၼႆႉၶႃႈ ၶဝ်တေၵဵပ်းငိုၼ်းၼမ်တီႈၵူၼ်းမိူင်းၸိူင်ႉၼႆၼႆႉ ၶဝ်ထုၵ်ႇလီႁူႉငဝ်းလၢႆးၵူၼ်းမိူင်းၽွင်ႈယူႇၼႆၶႃႈ။ ၵူၼ်းမိူင်းၼႂ်းတူင်ႇဝဵင်းတၢင်ႉယၢၼ်းႁဝ်းၶႃႈ ၸဵမ်ဝၢၼ်ႈၼွၵ်ႈၼႃးပၢင်ႇယဝ်ႉ ၶႂ်ႈႁႂ်ႈသိုၵ်း RCSS/SSA မႃးတူင်ႉၼိုင်ႁွတ်ႈတၢင်းၼႆႉတႄႉတႄႉယူႇၼႆၶႃႈ။ ၸုမ်းယိပ်းၵွင်ႈၵၢင်ႇ ဢၼ်မီးၼႂ်းဝဵင်းတၢင်ႉယၢၼ်း ဢၼ်တူင်ႉၼိုင်ၼႂ်းပွတ်းတၢင်းပုၼ်ႉၼႆႉၼႆၶႃႈ ဢမ်ႇပႆႇၸႂ်ယႂ်ႇလႆႈသေၸုမ်းၼႆၶႃႈဢေႃႈ။ ဢၼ်ၼႆႉ ၵူၼ်းမိူင်းၶဝ်လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းၶႃႈဝႆႉၼင်ႇၼႆၶႃႈ။ ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းယူႇသၢင်ႈၵိၼ်သဝ်း ၸွမ်းဝၢၼ်ႈၸွမ်းဢိူင်ႇ ၼႂ်းၸႄႈဝဵင်းတၢင်ႉယၢၼ်းၼၼ်ႉၼႆၵေႃႈ ၺႃးၸုမ်းပျီႇတူႉၸိတ်ႉလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇၶႃႈၼေႃႈ ၶဝ်ႈၵဵပ်းသိုၵ်းယွၼ်းၶွၼ်ႇမိူၼ်ၵၼ်ၶႃႈဢေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶဝ်လၢတ်ႈမႃးမိူဝ်ႈဝႃးၼႆႉၵေႃႈ ၺႃးၵဵပ်းသိုၵ်းၶႃႈၼေႃႈ။ ဢေႃႈၶႃႈ ပေႃးဝႃႈဢမ်ႇပၼ်ၵူၼ်းလႂ်ၵေႃႈ ႁႂ်ႈလႆႈပၼ်ငိုၼ်း 20 သႅၼ် တႃႇၼိုင်ႈၵေႃႉၼႆႉ 20 သႅၼ်ၼႆၶႃႈဢေႃႈ။ ဢူဝ်းႁူဝ်း ဢၼ်ၼႆႉၵေႃႈ ၶႂ်ႈႁၼ်ထိုင်မႅတ်ႉတႃႇၼိူဝ်ၵၼ်ၼၼ်ႉၶႃႈၼေႃႈ။ ၽွင်းငဝ်းလၢႆးဝၢၼ်ႈမိူင်းပဵၼ်ၸိူင်ႉၼႆ မၼ်းၵူၼ်းမိူင်းၵေႃႈ ပေႃးႁႃၵိၼ်လဵင်ႉတွင်ႉယၢပ်ႇယူႇယဝ်ႉ သမ်ႉမႃးၵဵပ်းထႅင်ႈၼိုင်ႈႁိူၼ်း 50,000။ 50,000။ ၶၢဝ်းတၢင်း 5 ဝၼ်း ႁႃလႆႈငိုၼ်း 50,000 တႃႇတေၵႂႃႇပၼ်ၸုမ်းပျီႇတူႉၸိတ်ႉၶဝ်။ ဢေႃႈၶႃႈ။ သမ်ႉၵဵပ်း လိူၵ်ႈၵဵပ်းႁိူၼ်းဢၼ်ပဵၼ်ႁိူၼ်းတႆးၵူၺ်း။ ဢၼ်ပဵၼ်တၢင်ႇၸၢဝ်းၶိူဝ်းသမ်ႉဢမ်ႇၵဵပ်းၼႆၶႃႈ။ ၼိုင်ႈ 10 ႁိူၼ်းၼႆႉ လႆႈငိုၼ်း 500,000၊ ပေႃး 100 ႁိူၼ်း လႆႈငိုၼ်း 5 လၢၼ်ႉ။ ဢူဝ်ႈ ဢမ်ႇၸႂ်ႈငၢႆႈငၢႆႈၶႃႈၼႃႇ။ ဢၼ်ၼႆႉပဵၼ်လွင်ႈ တေလႆႈဝႃႈပဵၼ်လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းတႄႉတႄႉၶႃႈဢေႃႈ။ ဢေႃႈၶႃႈ။ ၵူၼ်းမိူင်းပေႃးတုၵ်ႉၶႁႅင်းၼႃႇယဝ်ႉ ယင်းတိုၵ်ႉၵႂႃႇၸွမ်းၵဵပ်းငိုၼ်းၶဝ်ထႅင်ႈယူႇၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ မီးပီႈၼွင်ႉၶႃႈ လၢႆတီႈလၢႆတၢင်းၶႃႈၼေႃႈ တၢင်းၵေးသီး မိူင်းယႆ တၢင်ႉယၢၼ်း ၵျွၵ်ႉမႄးၵေႃႈ ႁပ်ႉထွမ်ႇဝႆႉသဵင် မီးလႃႈသဵဝ်ႈ ၸိူဝ်းၼႆႉၵေႃႈ ႁပ်ႉထွမ်ႇဝႆႉယူႇၵူႈတီႈတီႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ တၢင်းတႃႈၶီႈလဵၵ်း တၢင်းသီႇသႅင်ႇ ၸိူဝ်းၼႆႉၶႃႈၼေႃႈ။ ၼႆႉ ယႃႇပေလိုမ်း တဵၵ်းလၢႆႉ တဵၵ်းသျႄးပၼ်ပႃးၶႃႈ။ ႁဝ်းၶႃႈ ၶိုၼ်းသိုပ်ႇၵႂႃႇတူၺ်း ၵဵဝ်ႇလူၺ်ႈလွင်ႈၵၢၼ်မိူင်းဢိတ်းၼိုင်ႈၶႃႈၼေႃႈ။ ဢွင်ႇသၢၼ်းသူႉၵျီႇၶႃႈ လႆႈၶိုၼ်ႈလုမ်းတြႃး ၵဵဝ်ႇလူၺ်ႈလွင်ႈၶေႃႈႁႃ ဢၼ်ႁဵတ်းႁႂ်ႈဝၢၼ်ႈမိူင်းဢမ်ႇၼိမ်သဝ်းၼႆၶႃႈဢေႃႈ။ လုမ်းတြႃးၶႃႈၼေႃႈ ဢၼ်ယူႇၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈ ဢၼ်လႆႈပိုတ်ႇဢဝ်တၢင်းၽိတ်း လႆႈပိုတ်ႇဢဝ်တၢင်းၽိတ်း ဢွင်ႇသၢၼ်းသူႉၵျီႇထႅင်ႈၶႃႈဢေႃႈ။ လူၺ်ႈတၢင်းၽိတ်း ဢၼ်ႁဵတ်းႁႂ်ႈဝၢၼ်ႈမိူင်းဢမ်ႇၼိမ်သဝ်း ယဝ်ႉၵေႃႈ တၢင်းၽိတ်းဢၼ်ၼႆႉ ၸၢင်ႈၺႃးတၢမ်ႇၶွၵ်ႈထိုင် ႁိုင်ထိုင် 10 ပီၼႆထႅင်ႈၵွၼ်ႇၶႃႈဢေႃႈ။ ဢေႃႈၶႃႈ မိူဝ်ႈဝႃးဝၼ်းထီႉ 15 ၶႃႈၼေႃႈ လိူၼ် 7 မႂ်ႇ 6 ၶမ်ႈၼႆႉၶႃႈဢေႃႈ သိုဝ်ႇၶၢဝ်ႇ AFP ၶႃႈဢေႃႈ ဢွၵ်ႇၼႄဝႆႉဝႃႈ ၽူႈၵိူဝ်းၵုမ်ၸိုင်ႈမိူင်း ဢွင်ႇသၢၼ်းသူႉၵျီႇ ၽူႈၼမ်းပႃႇတီႇၼူၵ်ႉယုင်းၶႃႈၼေႃႈ ဢၼ်ဢွင်ႇပေႉပၢင်လိူၵ်ႈတင်ႈ မိူဝ်ႈ 2020 ပူၼ်ႉမႃးၶႃႈၼေႃႈ။ ဢေႃႈၶႃႈ။ ၼႆႉၵေႃႈ သမ်ႉလႆႈထုၵ်ႇသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းသေ ၶင်တူဝ်ဝႆႉ တႄႇၸဵမ်မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ပူၼ်ႉမႃးၼၼ်ႉ လႆႈၶိုၼ်ႈလုမ်းတြႃးထႅင်ႈ ၵဵဝ်ႇလူၺ်ႈလွင်ႈတၢင်းၽိတ်း ႁဵတ်းႁႂ်ႈဝၢၼ်ႈမိူင်းဢမ်ႇၼိမ်သဝ်း ထိုင်တီႈမီးလွင်ႈၵေႃႇၵၢၼ်ႁၢႆႉဢိၵ်ႇပႃး ပူၼ်ႉပႅၼ်မၢႆမီႈၵုမ်းထိင်းၸိူဝ်ႉမိူင်း ၸူဝ်ႈၽွင်းႁႃသဵင်လိူၵ်ႈတင်ႈ ၼႂ်းပၢႆပီ 2020 ၼၼ်ႉ တၢင်းၽိတ်းၼႆႉ တေၸၢင်ႈတူၵ်းၶွင်ႈ တၢင်း တူၵ်းၶွင်ႈႁိုင်ထိုင် 10 ပီၵွၼ်ႇၼႆၶႃႈဢေႃႈ။ ၽူႈတၢင်ၼႃႈ ဢွင်ႇသၢၼ်းသူႉၵျီႇ လၢတ်ႈဝႃႈ ပႃးယူႇလီ ဢွင်ႇသၢၼ်းသူႉၵျီႇ ၶႅမ်ႉလႅပ်ႈလီယူႇၼႆၶႃႈ။ မၼ်းၼၢင်းလႆႈၶဝ်ႈႁပ်ႉထွမ်ႇ ၶေႃႈႁႃတၢင်းၽိတ်း ဢၼ်ယူႇတီႈၶွင်ႇသီႇသိုၵ်းမၢၼ်ႈ တင်ႈမၢႆမီႈၶိုၼ်ႈမႃးမႂ်ႇၼၼ်ႉသေ မၢင်ၵမ်းၵေႃႈ လႆႈႁၼ်မၼ်းၼၢင်းယုမ်ႉသေထွမ်ႇ ဢၼ်တီႈၽူႈတႅပ်းတတ်းတြႃးၶဝ် လူဢၢၼ်ႇၼႄတၢင်းၽိတ်းမၼ်းၼၢင်းၼၼ်ႉယူႇၼႆၶႃႈဢေႃႈ။ မၢင်ၵမ်းၵေႃႈ လႆႈႁၼ်မၼ်းၼၢင်းယုမ်ႉၼႆၶႃႈၼႃႇ။ ၶႂ်ႈဝႃႈၼႆ ပၢႆးယူႇလီၵေႃႈၶႅမ်ႉယူႇ၊ မၢင်ၵမ်းၵေႃႈ ယင်းယုမ်ႉသေထွမ်ႇ ဢၼ်တီႈၽူႈတႅပ်းတတ်းတြႃးၶဝ်လၢတ်ႈၼၼ်ႉယူႇၼႆၶႃႈ။ ဢမ်ႇၸႂ်ႈဝႃႈ မီးလွင်ႈၶီ လွင်ႈမႆႈသင်ၼႆၶႃႈဢေႃႈ။ ၽူႈထုၵ်ႇဢဝ်တၢင်းၽိတ်း လူၺ်ႈၶေႃႈႁႃတၢင်းၽိတ်း ဢမ်ႇၼိမ် လူၺ်ႈၶေႃႈႁႃ ဢၼ်ႁဵတ်းႁႂ်ႈဝၢၼ်ႈမိူင်းဢမ်ႇၼိမ်သဝ်းၼႆႉၶႃႈၼေႃႈ။ ၼႆႉၵေႃႈ တေမီးမိူၼ်ၸိူင်ႉၼင်ႇ ၽူႈၵိူဝ်းၵုမ်ၸိုင်ႈမိူင်း ဢွင်ႇသၢၼ်းသူႉၵျီႇ လႄႈ ၸွမ်ၸိုင်ႈ ဢူးဝိၼ်းမိၼ်း ဢိၵ်ႇတင်းထႅင်ႈ ၽူႈၵွၼ်းၸႄႈဝဵင်း ဝဵင်းၼေႇပျီႇတေႃႇၶႃႈၼေႃႈ တွၵ်ႇတႃႇ မိၼ်းဢွင်ႇ မဵဝ်းဢွင်ႇၼႆၶႃႈဢေႃႈ။ ၸွမ်းၼင်ႇသိုဝ်ႇၶၢဝ်ႇ BBC ဢွၵ်ႇၼႄဝႆႉၼၼ်ႉၶႃႈ။ ယၢမ်းလဵဝ် ဢွင်ႇသၢၼ်းသူႉၵျီႇ ထုၵ်ႇဢဝ်တၢင်းၽိတ်းဝႆႉ မီးယူႇလၢႆလၢႆမတ်ႉတႃမိူၼ်ၵၼ်ၶႃႈ။ မိူၼ်ၸိူင်ႉၼင်ႇ မၢႆမီႈမတ်ႉတႃ 55 ၵဵဝ်ႇၵပ်းလွင်ႈၵိၼ်သူးၵိၼ်လၢပ်ႈ ဢၼ်တိုၵ်ႉႁႃထုၵ်ႇဢဝ်တၢင်းၽိတ်းၵႂႃႇမိူဝ်ႈပူၼ်ႉမႃးၼႆႉၶႃႈၼေႃႈ။ ယဝ်ႉၵေႃႈ မတ်ႉတႃ 25 ၵဵဝ်ႇလူၺ်ႈလွင်ႈၵုမ်းထိင်းႁႄႉၵင်ႈၽေး လွင်ႈၵုမ်းထိင်းၽေးသၽႃႇဝ။ ယဝ်ႉၵေႃႈ မၢႆမီႈမတ်ႉတႃ 8 ၶႃႈ လွင်ႈတေႃႉသူင်ႇၶဝ်ႈဢွၵ်ႇမိူင်းၼႆၶႃႈဢေႃႈ။ မၢႆမီႈမတ်ႉတႃ 67 ၶႃႈ ပူၼ်ႉပႅၼ်မၢႆမီႈၵၢၼ်ၵပ်းသိုပ်ႇၼႆၶႃႈဢေႃႈ။ ယဝ်ႉၵေႃႈ မၢႆမီႈမတ်ႉတႃ 505 ၶႃႈ ႁဵတ်းႁႂ်ႈၵုင်ႇသိၶႃႇၸိုင်ႈမိူင်းလူတ်းယွမ်းလႄႈ မၢႆမီႈမတ်ႉတႃ 31 ၵႃႉငႄႈၶႃႈၼေႃႈ။ ၼႆႉၵေႃႈ တေပဵၼ်တၢင်းၽိတ်းလၢႆလၢႆႁူဝ်ၶေႃႈ ဢၼ်ထုၵ်ႇဢဝ်တၢင်းၽိတ်းဝႆႉ မီးႁူၵ်းမတ်ႉတႃ ၸဵတ်း ဢေႃႈၶႃႈ ဢမူႉၶတီႇၼႆၶႃႈၼေႃႈ။ ႁူၵ်းမတ်ႉတႃ ၸဵတ်းဢမူႉၶတီႇၼႆၶႃႈ။ ဢေႃႈၶႃႈ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းမႃး တေႃႇပေႃးထိုင်မိူဝ်ႈဝႃးဝၼ်းထီႉ 15 ၼႆၶႃႈၼေႃႈ ၵူၼ်းမိူင်းၸိူဝ်းဢမ်ႇမီးတၢင်းၽိတ်းသင် ႁူမ်ႈပႃးတင်းလုၵ်ႈဢွၼ်ႇလဵၵ်ႉ 5-6 ၶူပ်ႇၶႃႈၼေႃႈ ၼႆႉၵေႃႈလႆႈထုၵ်ႇၶွင်ႇသီႇသိုၵ်းမၢၼ်ႈ တင်းပလိၵ်ႈမၢၼ်ႈၶဝ် ပိုတ်းယိုဝ်း ၶႃႈႁႅမ်တၢႆ မီးၼမ်ထိုင် 864 ၵေႃႉယဝ်ႉၶႃႈဢေႃႈ တေႃႇပေႃးထိုင်မိူဝ်ႈဝႃးၼႆႉၶႃႈၼႃႇ။ ဢေႃႈၶႃႈ လႄႈၵေႃႈ ၵူၼ်းမိူင်းၸိူဝ်းထုၵ်ႇတီႉၺွပ်းၵႂႃႇၵေႃႈ မီး 6060 ၵေႃႉယဝ်ႉၼႆၶႃႈ 6000 ပၢႆ။ 6000 ပၢႆယဝ်ႉၶႃႈၼေႃႈ။ ၸႂ်ႈယဝ်ႉၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးၵၢၼ်မိူင်း ဢၼ်ပဵၼ်ယူႇယၢမ်းလဵဝ် တီႈတၢင်းမိူင်းႁူမ်ႈတုမ်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမူႉၶတီႇ ဢွင်ႇသၢၼ်းသူႉၵျီႇၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈတေၸတ်းထၢမ်ၵႂႃႇယူႇၵူႈဝူင်ႈၼႆၶႃႈဢေႃႈ ဝၼ်းၸၼ်လႄႈဝၼ်းဢင်းၵၢၼ်း ၵူႈဝူင်ႈၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ ၶိုၼ်းသိုပ်ႇမႃးတူၺ်း ၶၢဝ်ႇငၢဝ်းလွင်ႈပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် ဢိတ်းၼိုင်ႈၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉၵေႃႈ ႁဝ်းၶႃႈလႆႈမႃးမွၵ်ႇလၢတ်ႈၼႄၵႂႃႇယဝ်ႉၶႃႈၼေႃႈ ဝႃႈတီႈၶူဝ်မျႃႉဝတီႇ တီႈမႄႈသွတ်ႇၼၼ်ႉၶႃႈဢေႃႈ ၽၢႆႇမိူင်းႁူမ်ႈတုမ် ပိၵ်ႉဝႆႉ ၵၢၼ်ႁၢမ်ႈၵူၼ်းၶဝ်ႈမိူင်းၼၼ်ႉၶႃႈဢေႃႈ တႃႇၶၢဝ်းတၢင်း 14 ဝၼ်းၶႃႈ။ မိူဝ်ႈဝႃးဝၼ်းထီႉ 15 ၼႆႉ လႆႈၶိုၼ်းပိုတ်ႇၽုၺ်ႇႁပ်ႉၶိုၼ်းယဝ်ႉၶႃႈဢေႃႈ ယွၼ်ႉပိူဝ်ႈဝႃႈ တဵမ် 14 ဝၼ်းသေၼႆၶႃႈၼေႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် ဢၼ်ၸိူဝ်းၵိုတ်းၶမ်ဝႆႉယူႇတီႈမျႃႉဝ တီႈတၢင်းမႄႈသွတ်ႇၼၼ်ႉၵေႃႈ ဢေႃႈၶႃႈ လႆႈၶဝ်ႈတၢင်းမျႃႉဝတီႇၶိုၼ်းယဝ်ႉၼႆၶႃႈဢေႃႈ။ ၵူၺ်းၵႃႈ ယင်းတိုၵ်ႉၶမ်ၵိုတ်းဝႆႉထႅင်ႈယူႇၶႃႈဢေႃႈ။ 1 ဝၼ်းၼႆႉ ၶဝ်ႁပ်ႉၵူၼ်း 200 ၵူၺ်းၼႆၶႃႈ။ ၶိုၼ်းႁပ်ႉမိူၼ်ၵဝ်ႇၵူၺ်းၶႃႈၼေႃႈ။ ဢၼ်ၵိုတ်းၶမ်ဝႆႉၼႆႉသမ်ႉ မီးဝႆႉ 650 ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၶဝ်ၶိုၼ်းႁပ်ႉၼႆႉသမ်ႉ 200 ၵူၺ်း ၵိုတ်းထႅင်ႈယူႇ 450 ၶႃႈဢေႃႈ။ ဢၼ်ၶမ်ၵိုတ်းဝႆႉယူႇတီႈမႄႈသွတ်ႇၼႆႉၶႃႈ။ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်ၶႃႈၼေႃႈ မွၵ်ႈ 650 ၵေႃႉၶႃႈ။ ဢၼ်တီႈပွၵ်ႈမႃးမိူင်းႁူမ်ႈတုမ် ႁွတ်ႈၽႅဝ်ဝႆႉယူႇတီႈမႄႈသွတ်ႇၼၼ်ႉၶႃႈၼေႃႈ မိူဝ်ႈပူၼ်ႉမႃး လႆႈၶမ်ၵိုတ်းၼႆႉ လႆႈဝႃႈ ၶၢဝ်းတၢင်းႁိုင်ပဵၼ်တႄႉလၢႆဝူင်ႈၶႃႈဢေႃႈ။ ၸႂ်ႈၶႃႈ။ ၵူၺ်းၵႃႈ မိူဝ်ႈဝႃးၼႆႉတႄႉ တႃႇ 200 ၶႃႈၼေႃႈ လႆႈၶဝ်ႈမႃးတၢင်းမျႃႉဝတီႇၼႆႉယဝ်ႉၼႆၶႃႈ။ ဢေႃႈၶႃႈ။ ယွၼ်ႉပိူဝ်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တိတ်းၸပ်းၽႄႈလၢမ်းၶႃႈၼေႃႈ လႆႈပိုတ်ႇႁပ်ႉႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် ဢၼ်တီႈပွၵ်ႈမႃးတၢင်းၶူဝ်ၶၢမ်ႈမိူင်းမၢႆ 2 ၶူဝ်မႄႈသွတ်ႇမျႃႉဝတီႇၼႆႉၶႃႈ။ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 6 တေႃႇထိုင်ဝၼ်းထီႉ 14 လိူၼ်ထူၼ်ႈ 6 ၼႆႉ လႆႈၵိုတ်းယင်ႉဝႆႉၶၢဝ်းတၢင်း 2 ဝူင်ႈ။ ထိုင်မႃးမိူဝ်ႈဝႃး ဝၼ်းထီႉ 15 တႄႉ ၽၢႆႇမိူင်းႁူမ်ႈတုမ် ၶိုၼ်းပိုတ်ႇၽုၺ်ႇႁပ်ႉၵႂႃႇၶိုၼ်းယဝ်ႉၶႃႈ။ မိူဝ်ႈလဵဝ်ၵေႃႈ ဢၼ်ပိုတ်ႇၽုၺ်ႇႁပ်ႉၶိုၼ်းယူႇၼႆႉ တေပဵၼ်ၽၢႆႇၶွင်ႇသီႇသိုၵ်းမၢၼ်ႈၶႃႈၼေႃႈ။ ဢေႃႈၶႃႈ။ တေပဵၼ်ၽၢႆႇဢုပ်ႉပိူင်ႇၶွင်ၶွင်ႇသီႇသိုၵ်းမၢၼ်ႈၼႆၶႃႈ။ ၽူႈမီးပုၼ်ႈၽွၼ်း ၽၢႆႇႁပ်ႉတွၼ်ႈႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် တီႈၶူဝ်မႄႈသွတ်ႇမျႃႉဝတီႇၼၼ်ႉ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် မွၵ်ႈ 650 ၵေႃႉၼႆၶႃႈ ဢၼ်တီႈပွၵ်ႈမႃးမိူင်းႁူမ်ႈတုမ်သေ ႁွတ်ႈၽႅဝ်ဝႆႉတီႈမႄႈသွတ်ႇ မိူဝ်ႈပူၼ်ႉမႃး 3 ဝူင်ႈၼၼ်ႉၶႃႈ။ ၶႅၼ်းၵၼ် 1 ဝၼ်းသေ တေၶိုၼ်းႁပ်ႉၵႂႃႇၶိုၼ်း 1 ဝၼ်းလႂ် 200 ၼႆၶႃႈဢေႃႈ။ ၶႅၼ်း 1 ဝၼ်းယဝ်ႉ ၸင်ႇၶိုၼ်းႁပ်ႉ 200။ ဢေႃႈၶႃႈ။ ၶိုၼ်းၶႅၼ်းထႅင်ႈဝၼ်း ၶိုၼ်းႁပ်ႉ 200။ ဢေႃႈၶႃႈ။ မိူဝ်ႈဝၼ်းထီႉ 15 မိူဝ်ႈဝႃးၼႆႉ ႁပ်ႉၵႂႃႇယဝ်ႉ 200။ ဢေႃႈၶႃႈ။ မိူဝ်ႈၼႆႉၶႅၼ်းထႅင်ႈ မိူဝ်ႈၽုၵ်ႈတေၶိုၼ်းႁပ်ႉထႅင်ႈ 200 ၼႆၼႆၶႃႈ။ ဢေႃႈ။ ဢေႃႈၶႃႈ။ တေၶိုၼ်းႁပ်ႉၶႅၼ်း 1 ဝၼ်းလႂ် 200 ၼႆၶႃႈ။ ႁႅင်းၵၢၼ်ယၢၼ်မိူင်း ဢၼ်လုၵ်ႉတၢင်းမိူင်းထႆးသေ တေၶႂ်ႈပွၵ်ႈမႃးမိူင်းႁူမ်ႈတုမ်ထႅင်ႈၼၼ်ႉၼႆၵေႃႈ ပေႃးႁဝ်းၶႃႈလႆႈၶေႃႈၸီႉသင်ႇၽၢႆႇၼိူဝ်ၵွၼ်ႇ ၸင်ႇၶိုၼ်းပိုတ်ႇႁပ်ႉၵႂႃႇထႅင်ႈၼႆၶႃႈ။ ဢေႃႈ ပွင်ႇဝႃႈ မိူဝ်ႈလဵဝ်ၼႆႉ တေႁပ်ႉဢၼ်ၵႂႃႇၵိုတ်းၶမ်ဝႆႉတီႈ ဢၼ်ၵိုတ်းၶမ်ဝႆႉတီႈမႄႈသွတ်ႇၼၼ်ႉၵူၺ်းၵွၼ်ႇ။ ဢေႃႈၶႃႈ။ ပႆႇၸႂ်ႈဢၼ်တေလုၵ်ႉတီႈတၢင်းမိူင်းထႆး ႁႂ်ႈဢွၵ်ႇမႃးထႅင်ႈၼၼ်ႉ။ ဢေႃႈၶႃႈ။ ဢၼ်ၼၼ်ႉ တေလႆႈပႂ်ႉၶေႃႈသင်ႇထႅင်ႈၵမ်းၼိုင်ႈ။ တေလႆႈပႂ်ႉထႅင်ႈၵွၼ်ႇၼႆၶႃႈ။ ဢေႃႈ။ ဢေႃႈၶႃႈ။ ၸွမ်းၼင်ႇၽၢႆႇၸွႆႈထႅမ်ႁႅင်းၵၢၼ်ယၢၼ်မိူင်းၶဝ် လၢတ်ႈၼႄတီႈသိုဝ်ႇၶၢဝ်ႇဝႆႉၼၼ်ႉၶႃႈၼေႃႈ။ ၸူဝ်ႈၽွင်းယၢမ်းၼႆႉၼႆၶႃႈ ႁႅင်းၵၢၼ်ယၢၼ်မိူင်း ဢၼ်လုၵ်ႉတၢင်းမိူင်းထႆးသေ ပွၵ်ႈမႃးမိူင်းႁူမ်ႈတုမ်ၼႆႉ ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း လွင်ႈဝႃႈၶူဝ်ၶၢမ်ႈမိူင်းတီႈမႄႈသွတ်ႇ မျႃႉဝတီႇ ၸွင်ႇပႃးပိုတ်ႇၽုၺ်ႇႁပ်ႉၵူၼ်းၶဝ်ႈမိူင်းယူႇႁိုဝ် ၸင်ႇၵွႆႈပွၵ်ႈမိူဝ်းၼႆၼၼ်ႉ လီတီႈသုတ်းယဝ်ႉၼႆၶႃႈဢေႃႈ။ ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း ယဝ်ႉၵေႃႈ တိတ်းတၢမ်းၸွမ်းလီလီယဝ်ႉ ၸင်ႇၵွႆႈပွၵ်ႈမႃးတၢင်းမိူင်းႁူမ်ႈတုမ်ၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ သင်ၸိူဝ်ႉဝႃႈ တေမႃးတၢင်းမျႃႉဝတီႇၼႆႉၶႃႈၼေႃႈ ပေႃးဢမ်ႇၼၼ်တႄႉ တေမႃးၵိုတ်းၶမ်ဝႆႉလၢႆဝူင်ႈၸိူင်ႉၼႆထႅင်ႈၶႃႈ။ လႆႈငိၼ်းဝႃႈ တီႈမျႃႉဝတီႇ တီႈမႄႈသွတ်ႇၼႆႉၶႃႈၼႃႇ ဢေႃႈၶႃႈ ၵူၼ်းႁႅင်းၵၢၼ်ၶဝ်ၵႂႃႇၵိုတ်းၶမ်ဝႆႉၼႆႉ မၢင်ၵေႃႉၵေႃႈ ဢမ်ႇမီးငိုၼ်းတႃႇတေၵႂႃႇၶၢတ်ႇႁွင်ႈတီႈယူႇႁေယူႇၼၼ်ႉၶႃႈၼေႃႈ ၵေႃႈယူႇၵႂႃႇၼႂ်းသုမ်ႉၼႂ်းၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇၼႂ်းၶႅပ်းႁၢင်ႈ ဢၼ်ပီႈၼွင်ႉၶဝ်လႆႈႁၼ်ၼႆႉယဝ်ႉၶႃႈ။ ဢေႃႈၶႃႈ။ ၵေႃႈတၢင်းထူင်ၶူဝ်းသေ တမ်းဝၢင်းယူႇၸွမ်းၸိူဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ ႁူမ်ႈတၢင်းၵိၼ်တၢင်းယႅမ်ႉတႄႉၵေႃႈ မၢင်ပွၵ်ႈၵေႃႈ မီးၸုမ်းၸွႆႈထႅမ်ၶဝ်မႃးၸႅၵ်ႇၽႄပၼ်ယူႇၼႆၶႃႈ။ ႁႅင်းၵၢၼ်ယၢၼ်မိူင်း ဢၼ်တေပွၵ်ႈမႃးမိူင်းႁူမ်ႈတုမ်ၶဝ်ၵေႃႈ လၢတ်ႈဝႃႈ ယၢမ်းၽွင်းတေႃႈလဵဝ်ၼႆၶႃႈ ႁႅင်းၵၢၼ်ယၢၼ်မိူင်း ပေႃးလုၵ်ႉတၢင်းမိူင်းထႆးသေ တေပွၵ်ႈမႃးမိူင်းႁူမ်ႈတုမ် ပေႃးၼႆၸိုင်ၼႆၶႃႈ ၵႃႈၵႃးၼိုင်ႈၵေႃႉၼႆႉ လႆႈသဵင်ႈပဵၼ် 3000 ဝၢတ်ႇ တေႃႇထိုင် 8000 ဝၢတ်ႇ ငိုၼ်းထႆးၼႆၶႃႈဢေႃႈ။ တႃႇတေပွၵ်ႈမႃးမိူင်းႁူမ်ႈတုမ်ၼႆႉၼႆၵေႃႈ တီႈၶူဝ်ၶၢမ်ႈမိူင်းလႅၼ်လိၼ် တီႈတၢင်းမျႃႉဝတီႇၼႆႉၶႃႈၼေႃႈ မီးလွင်ႈမၵ်းမၼ်ႈၶၢဝ်းယၢမ်း တႃႇတေပိုတ်ႇႁပ်ႉၵူၼ်းၶဝ်ႈဢွၵ်ႇမိူင်းလႄႈ ႁဵတ်းႁႂ်ႈထူပ်းလွင်ႈယၢပ်ႇၽိုတ်ႇတင်းၼမ်ၼႆၶႃႈ။ ႁူမ်ႈပႃးထႅင်ႈ မိူဝ်ႈပူၼ်ႉမႃးၼႆႉၵေႃႈ ၽၢႆႇၸွႆႈထႅမ်ႁႅင်းၵၢၼ်ယၢၼ်မိူင်းၶဝ်လၢတ်ႈဝႃႈ ဢၼ်ပဵၼ်ၽၢႆႇဢုပ်ႉပိူင်ႇတီႈမျႃႉဝတီႇ ဢၼ်ပဵၼ်ၽၢႆႇၶွင်ႇသီႇသိုၵ်းမၢၼ်ႈ မိူဝ်ႈလဵဝ်ၼႆႉ ဢမ်ႇပေႃးၶဝ်ႈၸႂ်ၶႃႈၼေႃႈ။ ဢေႃႈၶႃႈ ဢမ်ႇပေႃးပွင်ႇၸႂ်ပၼ်ႁႅင်းၵၢၼ်ယၢၼ်မိူင်းၶဝ် လွင်ႈယၢပ်ႇၽိုတ်ႇႁႅင်းၵၢၼ်ယၢၼ်မိူင်းၼၼ်ႉၶႃႈ။ ဢေႃႈၶႃႈ။ ၶဝ်ၶႂ်ႈႁပ်ႉၸိူင်ႉႁိုဝ်ၵေႃႈႁပ်ႉ ၶႂ်ႈပိၵ်ႉၵေႃႈပိၵ်ႉပႅတ်ႈ ႁဵတ်းၼၼ်ၶႃႈၼေႃႈ။ ၵေႃႈႁဵတ်းၼၼ်ယူႇၼႆၶႃႈ။ ဢေႃႈ ၸူဝ်ႈၽွင်းယၢမ်းၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ငဝ်းလၢႆး ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်ၵႂႃႇယူႇဝႆႉတီႈတၢင်းမိူင်းထႆးၶႃႈၼေႃႈ။ ဝႃႈဢမ်ႇႁူႉတေလႆႈႁဵတ်းၸိူင်ႉႁိုဝ်သေၵေႃႈ ဢၼ်မႃးၵိုတ်းၶမ်ဝႆႉယူႇၼၼ်ႉ ႁႂ်ႈတိတ်းတၢမ်းၶၢဝ်ႇငၢဝ်း ၶိုတ်းၶိုတ်းၸမ်ၸမ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ ၶႂ်ႈလုၵ်ႉတီႈတၢင်းမိူင်းထႆးသေ ပွၵ်ႈမႃး ၼႂ်းၽွင်းယၢမ်းတေႃႈလဵဝ်ၼႆႉၵေႃႈ ႁႂ်ႈတူၺ်းၶၢဝ်ႇငၢဝ်းၵွၼ်ႇ ဝႃႈတီႈတၢင်းမိူင်းႁူမ်ႈတုမ် တီႈတၢင်းမျႃႉဝတီႇၶဝ် သမ်ႉၸွင်ႇပိုတ်ႇႁပ်ႉယူႇႁႃႉ၊ ပေႃးပိုတ်ႇႁပ်ႉ သမ်ႉတေၵႂႃႇၶမ်ဝႆႉတီႈမႄႈသွတ်ႇၵူၺ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ၵႃႈယူႇၵႃႈၵိၼ်တီႈမႄႈသွတ်ႇၵေႃႈ မၼ်းၵေႃႈဢမ်ႇငၢႆႈ ၵေႃႈၶမ်ဝႆႉပဵၼ် 2-3 ဝူင်ႈ ဢၼ်ၼႆႉၵေႃႈ ထုၵ်ႇလီလႆႈဝူၼ်ႉ ထုၵ်ႇလီလႆႈႁႃၶေႃႈမုၼ်းလီလီငၢမ်းသေ ၸင်ႇၵွႆႈဢွၵ်ႇမႃးၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၶိုၼ်းသိုပ်ႇၵႂႃႇတူၺ်း ၵဵဝ်ႇလူၺ်ႈလွင်ႈမိူင်းႁူမ်ႈတုမ် ဢၼ်ထုၵ်ႇလိူၵ်ႈၶဝ်ႈပႃးၸွမ်းၼႂ်းၽၢႆႇပွင်ၵၢၼ်ၶႃႈၼေႃႈ ၸုမ်းႁႅင်းၵၢၼ်ၵူႈမိူင်းမိူင်းၼၼ်ႉၶႃႈဢေႃႈ။ ဢေႃႈၶႃႈ ပၢင်လိူၵ်ႈၽူႈၶဝ်ႈ ၽၢႆႇပွင်ၵၢၼ်ၶႃႈၼေႃႈ ၸုမ်းႁႅင်းၵၢၼ်ၵူႈမိူင်းမိူင်းၼၼ်ႉၶႃႈဢေႃႈ ၼၼ်ႉၵေႃႈ ႁွင်ႉတူဝ်ပွတ်းမၼ်းဝႃႈ ILO ၼၼ်ႉၶႃႈၼေႃႈ။ 3 ပီမီးၼိုင်ႈပွၵ်ႈၼၼ်ႉၶႃႈ။ ပီ 2021 ၼႆႉၵေႃႈ ၽူႈမီးပုၼ်ႈၽွၼ်းၸၼ်ႉသုင် ၼႂ်းၸုမ်းႁႅင်းၵၢၼ်တူဝ်ႈမိူင်းႁူမ်ႈတုမ်ၶဝ် လႆႈထုၵ်ႇလိူၵ်ႈၶဝ်ႈပႃးၸွမ်းၵေႃႉၼိုင်ႈ ဝႃႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈတူဝ်တႅၼ်းမိူင်းႁူမ်ႈတုမ် လႆႈထုၵ်ႇၶဝ်ႈလိူၵ်ႈၶဝ်ႈပႃးၸွမ်း ၼႂ်းၽၢႆႇပွင်ၵၢၼ် ၸုမ်းႁႅင်းၵၢၼ်ၵူႈမိူင်းမိူင်း ILO ၼႆႉသေ ၽူႈမီးပုၼ်ႈၽွၼ်းၼႂ်းၸုမ်း CTUM ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ VOA ဝႃႈ တီႈၼႂ်းပၢင်ၵုမ်ၸုမ်း ILO ၼၼ်ႉ ယူႇတီႈတူဝ်တႅၼ်းမိူင်းႁူမ်ႈတုမ်သေ တေၸၢင်ႈတၢင်ႇၼႄ ငဝ်းလၢႆးမိူင်းႁူမ်ႈတုမ် ၶိုတ်းၶိုတ်းၸမ်ၸမ်ယူႇ ဝႃႈၼႆၶႃႈ။ တေႃႇၽဵဝ်း သၼ်ႇတႃႇသူဝ်း ၼႆၶႃႈၼေႃႈ ၽူႈၼမ်းၼႂ်းၸုမ်းႁႅင်းၵၢၼ်တူဝ်ႈမိူင်းႁူမ်ႈတုမ် CTUM ၼႆႉ လႆႈထုၵ်ႇလိူၵ်ႈၶဝ်ႈၼႂ်းၽၢႆႇပွင်ၵၢၼ် ၸုမ်းႁႅင်းၵၢၼ်ၵူႈမိူင်းမိူင်း ILO တီႈၼႂ်းပၢင်ၵုမ် ၶွၼ်ႇၾရႅၼ်ႉ ၸုမ်းႁႅင်းၵၢၼ်ၵူႈမိူင်းမိူင်း ပွၵ်ႈၵမ်း 109 ဢၼ်ၸတ်းႁဵတ်းတီႈမိူင်းသဝိတ်ႉသလႅၼ်ႇၶႃႈၼေႃႈ ဝဵင်းၵျႃႇၼီႇဝႃႇၼၼ်ႉသေ ၽူႈၶဝ်ႈၸုမ်းႁႅင်းၵၢၼ် 33 မိူင်း ၶိုၼ်ႈႁွတ်ႈတီႈပၢင်ၵုမ် ၶွၼ်ႇၾရႅၼ်ႉ ၸုမ်းႁႅင်းၵၢၼ်ၵူႈမိူင်းမိူင်း ဢၼ်ၸတ်းႁဵတ်း 3 ပီၼိုင်ႈပွၵ်ႈၼႆႉသေ ပၼ်သဵင်ၵၢင်ၸႂ် လိူၵ်ႈဢဝ်ၽၢႆႇပွင်ၵၢၼ်ၵႂႃႇ ဝႃႈၼႆၶႃႈဢေႃႈ။ တေႃႇၶိၼ်ႇသႃႇဢွင်ႇၶႃႈၼေႃႈ ၽူႈၶဝ်ႈၸုမ်း ၼႂ်းၸုမ်းပွင်ၵၢၼ် CTUM လၢတ်ႈဝႃႈ ယူႇတီႈမိူင်းလႂ်မိူင်းၼၼ်ႉ လႆႈတၢင်ႇၼႄသၢႆမၢႆၸိုဝ်ႈသဵင် တူဝ်တႅၼ်းမိူင်းၽႂ်မိူင်းမၼ်းယဝ်ႉသေ ယူႇတီႈၼႂ်းၸုမ်း ၶိုၼ်းလိူၵ်ႈဢဝ်ၽၢႆႇပွင်ၵၢၼ် ၸုမ်းႁႅင်းၵၢၼ်ၵူႈမိူင်းမိူင်း ILO ယူႇ ဝႃႈၼႆၶႃႈဢေႃႈ။ မၼ်းၼၢင်းသိုပ်ႇလၢတ်ႈပႃးဝႃႈ တူဝ်တႅၼ်းမိူင်းႁူမ်ႈတုမ် လႆႈၶဝ်ႈပႃးၸွမ်းၼႂ်းၸုမ်းႁႅင်းၵၢၼ်ၵူႈမိူင်းမိူင်းၼႆႉ တေၸၢင်ႈႁဵတ်းႁႂ်ႈမိူင်းႁူမ်ႈတုမ် မီးတိုဝ်ႉတၢင်းတၢင်ႇၼႄ ငဝ်းလၢႆးမိူင်းႁူမ်ႈတုမ် ၶိုတ်းၶိုတ်းၸမ်ၸမ်သေ ၼွၵ်ႈလိူဝ်ၼၼ်ႉၵေႃႈ ယူႇတီႈပဵၼ်ၽူႈယႂ်ႇၼႂ်းၸုမ်း ILO ၵေႃႉၼိုင်ႈသေ မီးသုၼ်ႇဢွၵ်ႇလိၵ်ႈဢွၵ်ႇတၢင်းႁၼ်ထိုင် ၵဵဝ်ႇလူၺ်ႈမိူင်းႁူမ်ႈတုမ်ထႅင်ႈယူႇ ဝႃႈၼႆၶႃႈ။ ၼႂ်းၽိုၼ်လိၵ်ႈပိုၼ်ၽၢဝ်ႇ ၸုမ်းႁႅင်းၵၢၼ်ၵူႈမိူင်းမိူင်း ၸုမ်းႁႅင်းၵၢၼ်တူဝ်ႈမိူင်းႁူမ်ႈတုမ် ဢွၵ်ႇၼႄဝႆႉ လွင်ႈဢၼ်ယူႇတီႈၽူႈၶဝ်ႈၸုမ်းႁႅင်းၵၢၼ်တူဝ်ႈမိူင်းႁူမ်ႈတုမ် ထုၵ်ႇလိူၵ်ႈၶဝ်ႈပႃးၸွမ်းၽၢႆႇပွင်ၵၢၼ်ႁႅင်းၵၢၼ်ၵူႈမိူင်းမိူင်း ILO ၼၼ်ႉၵေႃႈ ယင်းလၢတ်ႈၼႄပႃး ဢၵျၢင်ႉတၢင်းယၢမ်ႈ တေႃႇၼၢင်း ၽဵဝ်းသၼ်ႇတႃႇသူဝ်း ၶႃႈၼေႃႈ။ ဢေႃႈၶႃႈ။ ဝႃႈမၼ်းၼၢင်းၼႆႉ ပဵၼ်ၵူၼ်းၵေႃႉဢၼ်ၶတ်းၸႂ် တႃႇမိူင်းႁူမ်ႈတုမ် တေလႆႈတီႇမူဝ်ႇၶရေႇသီႇၶိုၼ်းလႄႈ တူင်ႉၼိုင်ႁဵတ်းသၢင်ႈပႃး လွင်ႈၵၢၼ်မိူင်း ပၢႆးမၢၵ်ႈမီးလႄႈ လွင်ႈမုၼ်းလႅင်းၶိုၼ်ႈယႂ်ႇ ၵူၼ်းမိူင်းႁူမ်ႈတုမ် တႄႉတႄႉဝႃႈဝႃႈ ၵေႃႉၼိုင်ႈ ဝႃႈၼႆၶႃႈဢေႃႈ။ ယူႇတီႈၶွင်ႇသီႇသိုၵ်းမၢၼ်ႈသေ ဢၼ်ၶတ်းၸႂ်သူင်ႇတူဝ်တႅၼ်းမိူင်းႁူမ်ႈတုမ် ၵႂႃႇၶိုၼ်ႈႁွတ်ႈၸွမ်း ပၢင်ၵုမ်ၺီႇလႃႇၶၢမ်ႇ ၸုမ်းႁႅင်းၵၢၼ်ၵူႈမိူင်းမိူင်း ပွၵ်ႈၵမ်းၼႆႉယူႇသေတႃႉၵေႃႈ ယွၼ်ႉႁႅင်းၵၢၼ်ၵူႈမိူင်းမိူင်း သၢၼ်ၶတ်းလႄႈ ၶွင်ႇသီႇသိုၵ်းမၢၼ်ႈ ဢမ်ႇလႆႈသူင်ႇတူဝ်တႅၼ်းၶိုၼ်ႈႁွတ်ႈ ၼႆၶႃႈဢေႃႈ။ ၶႂ်ႈဝႃႈၼႆ ၶွင်ၼႂ်းတူဝ်တႅၼ်းၶွင်ႇသီႇသိုၵ်းမၢၼ်ႈၼႆႉ ဢမ်ႇလႆႈၶဝ်ႈႁူမ်ႈ။ ၵူၺ်းဢၼ်ၼႆႉ ပဵၼ်တူဝ်တႅၼ်းၶွင် ၶႂ်ႈဝႃႈၼႆ မွၵ်ႈ NUG ၼၼ်ႉ ႁႂ်ႈၵွၼ်ႇလႃႈ ႁဝ်းဝႆႉမွၵ်ႈၼၼ်ႉၶႃႈၼေႃႈ။ ၼင်ႇႁိုဝ်ၸုမ်းတူဝ်တႅၼ်းၶွင်ႇသီႇသိုၵ်းမၢၼ်ႈ ပေႃးတေဢမ်ႇၸၢင်ႈၶိုၼ်ႈ ပေႃးတေဢမ်ႇၸၢင်ႈလႆႈၶဝ်ႈႁွတ်ႈၸွမ်းပၢင်ၵုမ်ၶွၼ်ႇၾရႅၼ်ႉ ၸုမ်းႁႅင်းၵၢၼ်ၵူႈမိူင်းမိူင်း ILO ၼၼ်ႉ ယူႇတီႈၸုမ်းႁႅင်းၵၢၼ်တူဝ်ႈမိူင်းႁူမ်ႈတုမ်သေ လႆႈသၢၼ်ၶတ်းမႃးယူႇၼၼ်ႉ တေလႆႈဝႃႈပဵၼ်လွင်ႈဢွင်ႇမၢၼ်ၵႂႃႇတွၼ်ႈၼိုင်ႈၶႃႈၼေႃႈ။ ဢေႃႈၶႃႈ။ တႃႇႁႂ်ႈ ILO ပေႃးတေမၵ်းမၼ်ႈလူင်ပွင်ၸိုင်ႈ ၽွမ်ႉႁူမ်ႈ NUG ၼၼ်ႉၵေႃႈ ၼၼ်ႉတႄႉၵေႃႈၶႃႈၼေႃႈ ယွၼ်ႉယူႇတီႈ ILO ၵူၺ်းသေ ဢမ်ႇတႅပ်းတတ်းလႆႈလႄႈ လွင်ႈၼႆႉ လႆႈၶိုၼ်းသိုပ်ႇတၢင်ႇထိုင်တီႈၸၢတ်ႈၸိုင်ႈလုမ်ႈၾႃႉ UN သေ ယူႇတီႈ UN တႅပ်းတတ်းမႃးၸိူင်ႉႁိုဝ်ၵေႃႈ ILO တေလႆႈႁဵတ်းသၢင်ႈၵႂႃႇၸွမ်းၵူၺ်း ဝႃႈၼႆၶႃႈ။ ဢေႃႈၶႃႈ။ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈဝၢၼ်ႈမိူင်းၸိုင်ႈမိူင်းၵႂႃႇယဝ်ႉၼၼ်ႉၶႃႈၼေႃႈ ၸုမ်းႁႅင်းၵၢၼ်ၵူၼ်းမိူင်းႁူမ်ႈတုမ်တင်းသဵင်ႈ ထုၵ်ႇသႂ်ႇၼႂ်းၸိုဝ်ႈသဵင်သၢႆမၢႆ ၸုမ်းဢၼ်ဢမ်ႇထုၵ်ႇၸွမ်းမၢႆမီႈၶႃႈၼေႃႈ။ ၼွၵ်ႈလိူဝ်ၸုမ်းဢၼ်ယၢမ်ႈလႆႈတၢင်ႇမၢႆၾၢင်ဝႆႉၼၼ်ႉၵူၺ်းယဝ်ႉၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၶႃႈ ႁႅင်းၵၢၼ်လႄႈၸုမ်းႁႅင်းၵၢၼ်ဢၼ်ၶဝ်ႈပႃးၼႂ်းပၢင်ၼႄၵၢင်ၸႂ်တေႃႇ သၢၼ်ၶတ်းသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈဝၢၼ်ႈမိူင်းၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ မီးလွင်ႈၶဝ်ႈၵူတ်ႇထတ်းတီႈႁူင်းၸၢၵ်ႈလႄႈ ႁိူၼ်းယေးၵူၼ်းႁႅင်းၵၢၼ်ယူႇသဝ်းသေ ၸူဝ်ႈပၢၼ်ၶွင်ႇသီႇသိုၵ်းမၢၼ်ႈၼႆႉ ယွၼ်ႉၵၢၼ်ငၢၼ်းလႆႈၵိုတ်းယင်ႉဝႆႉတင်းသဵင်ႈသေ ႁႅင်းၵၢၼ် ၸဝ်ႈၶွင်ႁူင်းၵၢၼ်လႄႈ ၸုမ်းၸွႆႈႁႅင်းၵၢၼ်ၵေႃႈ လႆႈမီးလွင်ႈဢမ်ႇၶဝ်ႈၸႂ်ၵၼ်တင်းၼမ်သေ ယွၼ်ႉဢမ်ႇမီးတိုဝ်ႉတၢင်းတႃႇတေၵႄႈလိတ်ႈပၼ်ႁႃလွင်ႈဢမ်ႇၶဝ်ႈၸႂ်ၵၼ်ၸိူဝ်းၼႆႉသေ ႁဵတ်းႁႂ်ႈႁႅင်းၵၢၼ်ထုၵ်ႇပူၼ်ႉ ပႅၼ်သုၼ်ႇလႆႈႁႅင်းၵၢၼ်တင်းၼမ်ယူႇ ဝႃႈၼႆၶႃႈ။ ပၢင်ၵုမ်ၶွၼ်ႇၾရႅၼ်ႉ ႁႅင်းၵၢၼ်ၵူႈမိူင်းမိူင်း ILO ၼႆႉ လႆႈၸတ်းႁဵတ်းမႃးတႄႇၸဵမ်မိူဝ်ႈၼႂ်းဝၼ်းထီႉ 20 လိူၼ်ထူၼ်ႈ 5 ပူၼ်ႉမႃးၶႃႈၼေႃႈ။ တေဢၢၼ်းၸတ်းႁဵတ်းတေႃႇပေႃးထိုင်ၼႂ်းဝၼ်းထီႉ 19 ပီ 2021 ၵေႃႈၼႂ်းဝၼ်းထီႉ 19 လိူၼ်ၼႆႉၼႆႉၶႃႈလႄႈ တေဢၢၼ်းတႄႇၸဵမ်မိူဝ်ႈၼႂ်းဝၼ်းထီႉ 20 ပူၼ်ႉမႃး ဢေႃႈၶႃႈ တေႃႇပေႃးထိုင်ၼႂ်းဝၼ်းထီႉ 19 လိူၼ်ၼႆႉ ယဝ်ႉၵေႃႈ ၼႂ်းဝၼ်းထီႉ 11 ပူၼ်ႉမႃးၼႆႉၵေႃႈ ၸုမ်းႁႅင်းၵၢၼ်လႆႈတၢင်ႇၼႄပိူင်ယုၵ်ႉယၢင်ႇၶေႃႈတႅပ်းတတ်း တီႈၼႂ်းပၢင်ၵုမ်တႃႇလွင်ႈမိူင်းႁူမ်ႈတုမ် တေလႆႈတီႇမူဝ်ႇၶရေႇသီႇလႄႈ တုၵ်းယွၼ်းႁႂ်ႈလႆႈၼပ်ႉထိုဝ်ငဝ်ႈၶၢမ်ႇပိုၼ်ႉ သုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉပႃးယူႇမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈလီယူႇမိူၼ်ၵၼ်ၶႃႈၼေႃႈ။ ၸႂ်ႈယဝ်ႉၶႃႈ။ သမ်ႉပဵၼ်ၽၢႆႇၵၢင်ၸႂ်ၵူၼ်းမိူင်းၼၼ်ႉၶႃႈဢေႃႈ။ ဢေႃႈၶႃႈ။ ၵႂႃႇယူႇထိုင်တီႈပဵၼ်ၼႂ်း UN ပုၼ်ႉၶႃႈၼေႃႈ။ ၸႂ်ႈယဝ်ႉၶႃႈ။ တေလႆႈမီးသဵင်ၵၢင်ၸႂ်ၼမ်ၼမ် ပုၼ်ႈတႃႇၵူၼ်းမိူင်းႁူမ်ႈတုမ်ၼၼ်ႉၶႃႈ။ ၵမ်းၼႆႉၶႃႈ ၶိုၼ်းသိုပ်ႇၵႂႃႇတူၺ်းၶၢဝ်ႇငၢဝ်းလွင်ႈၵၢၼ်သိုၵ်းၵၼ်ဢိတ်းၼိုင်ႈၶႃႈၼေႃႈ။ ၸုမ်းသိုၵ်းယၢင်းၶႃႈဢေႃႈ။ ဢၼ်ၼႆႉၵေႃႈ သီႇၸုမ်းၶႃႈၼေႃႈ။ ဢေႃႈၶႃႈ။ ႁူပ်ႉထူပ်းဢုပ်ႇဢူဝ်းၵၼ်တီႈငဝ်ႈၸိုင်ႈၶွင်ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼၼ်ႉၶႃႈ။ ၼႂ်းၼၼ်ႉၵေႃႈ ဢုပ်ႇဢူဝ်းၵၼ် ဢၼ်လွင်ႈယႂ်ႇမၼ်းၶႃႈ ဢုပ်ႇၵၼ်ၵႂႃႇလွင်ႈ ယႃႇႁႂ်ႈၸုမ်းသိုၵ်းယၢင်းၼင်ႇၵၼ် ပိုတ်းယိုဝ်းၺႃးၵၼ်ၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ႁဵတ်းႁႂ်ႈၶဝ်မႃးၼင်ႈသေဢုပ်ႇၵၼ်ၼႆႉ ပဵၼ်လွင်ႈဢၼ်ၼႆႉၼႆၶႃႈဢေႃႈ။ ဢေႃႈၶႃႈ။ လွင်ႈယႂ်ႇမၼ်းၶႃႈ ပၢင်ၵုမ်ၸုမ်းသိုၵ်းယၢင်းၶႃႈၼေႃႈ ဢၼ်ဢုပ်ႇဢူဝ်းၵၼ်တီႈငဝ်ႈၸိုင်ႈ KNU ၼၼ်ႉၶႃႈ သိုၵ်းယၢင်းသီႇၸုမ်းၶႃႈ ဢုပ်ႇၵၼ်လွင်ႈ ယႃႇႁႂ်ႈၸုမ်းသိုၵ်းယၢင်းၼင်ႇၵၼ် ပိုတ်းယိုဝ်းၺႃးၵၼ်ၼႆၶႃႈ။ တီႈၼႂ်းပၢင်ၵုမ်ၼၼ်ႉၶႃႈဢေႃႈ ၽၢႆႇႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU KNLA ၶႃႈ မီးၸွမ်သိုၵ်းလူင် ၸေႃးၵျေႃႇၼီႇ ပဵၼ်ၽူႈပွင်ၵၢၼ်သိုၵ်းၶွင် KNU ဢွၼ်ႁူဝ်ၶိုၼ်ႈႁွတ်ႈၶႃႈ။ ၽၢႆႇတပ်ႉပႂ်ႉလႅၼ်လိၼ်ယၢင်း BGF ၶႃႈၼေႃႈ မီးၸဝ်ႈသိုၵ်းလူင် ၸေႃးၶိတ်ႉတူႇ ဢွၼ်ႁူဝ်ၸုမ်းတူဝ်တႅၼ်းၶိုၼ်ႈႁွတ်ႈၶႃႈ။ ၸေႃးၶိတ်ႉတူႇၼႆႉၵေႃႈ လႆႈဝႃႈၼႂ်း BGF ၵေႃႈ ယႂ်ႇလိူဝ်သေပိူၼ်ႈမူတ်းယဝ်ႉၶႃႈဢေႃႈ။ ဢေႃႈၶႃႈ။ ၽၢႆႇတပ်ႉသိုၵ်းယၢင်းၽိူၵ်ႇပွင်ၽွၼ်းပၢင်တီႇမူဝ်ႇၶရေႇသီႇ DKBA ၶႃႈ မီးၵႅမ်ၽူႈပွင်ၵၢၼ်သိုၵ်း ဢွၼ်ႁူဝ်ၸုမ်းတူဝ်တႅၼ်းလႄႈ ၸုမ်းတူဝ်တႅၼ်းၶွင်ႇသီႇငမ်းယဵၼ်ယၢင်း KNU KNLA PC ၶဝ် ၶိုၼ်ႈႁွတ်ႈဢုပ်ႇဢူဝ်းၵႂႃႇၼႆ ႁဝ်းၶႃႈလႆႈႁၼ် ၼႂ်းသိုဝ်ႇၶၢဝ်ႇၸိူဝ်ႉၸၢတ်ႈယၢင်း ဢွၵ်ႇၼႄဝႆႉၼင်ႇၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼႆ တေလႆႈႁၼ်ဝႃႈ ပဵၼ်တင်းသီႇၸုမ်းၼႆႉၶႃႈၼေႃႈ ဢၼ်ၶိုၼ်ႈႁွတ်ႈပၢင်ၵုမ်ၼႆႉ ပဵၼ်ၽူႈဢွၼ်ႁူဝ်ၸၼ်ႉသုင်ၶဝ်လၢႆလၢႆၶႃႈဢေႃႈ။ မႃးၶိုၼ်ႈႁွတ်ႈဢုပ်ႇဢူဝ်းတေႃႇၼႃႈၵၼ်သေ ၵႄႈလိတ်ႈပၼ်ႁႃၵၼ်ၵႂႃႇၼႆၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၶႃႈၼေႃႈ ၸွမ်သိုၵ်းလူင် ၸေႃးမူႇတူးသေႇၽူဝ်း ႁူဝ်ပဝ်ႈ KNU လႄႈ ပတူဝ်ႇၸေႃးၵွႆႇထူးဝိၼ်း ၵႅမ်ႁူဝ်ပဝ်ႈ KNU ၵေႃႈ ၶိုၼ်ႈႁွတ်ႈၸွမ်းယူႇမိူၼ်ၵၼ်ၶႃႈ။ လႆႈဝႃႈပၢင်ၵုမ်ဢၼ်ၼႆႉ ပဵၼ်ပၢင်ၵုမ်ဢၼ်ယိင်ႈယႂ်ႇၵေႃႈဝႃႈလႆႈၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ မီးၽူႈမီးၸၼ်ႉသုင် ၼႂ်းၸုမ်းသိုၵ်းယၢင်းတင်းသီႇၸုမ်းၵေႃႈ ၶိုၼ်ႈႁွတ်ႈၸွမ်းၼႆၶႃႈဢေႃႈ။ ပၢင်ၵုမ်ၼႆႉ ၸတ်းႁဵတ်းယူႇတႃႇၶၢဝ်းတၢင်း 2 ဝၼ်းၶႃႈ ဝၼ်းထီႉ 15 လႄႈ 16 လိူၼ်ထူၼ်ႈ 6 ၼႆႉၶႃႈ။ မိူဝ်ႈၼႆႉ ဝၼ်းထီႉ 16 ၵေႃႈ ပဵၼ်ဝၼ်းလိုၼ်းသုတ်းမၼ်းယဝ်ႉၶႃႈဢေႃႈ။ ၶေႃႈတွပ်ႇတေဢွၵ်ႇမႃးၸိူင်ႉႁိုဝ်ၶႃႈၼေႃႈ ၵႄႈလိတ်ႈၵၼ်ၵႂႃႇလႆႈၸိူင်ႉႁိုဝ်ၼႆၵေႃႈ ပႂ်ႉတူၺ်းၵႂႃႇၸွမ်းၵၼ်ထႅင်ႈၶႃႈ။ တီႈၼႂ်းပၢင်ၵုမ်ၼၼ်ႉၶႃႈၼေႃႈ ပိူင်လူင်မၼ်းတႄႉ ဢုပ်ႇဢူဝ်းၵၼ်ၵႂႃႇ လွင်ႈပၼ်ႁႃပၢင်တိုၵ်း ၸပ်းတပ်ႉသိုၵ်းယၢင်း ၼင်ႇၵၼ်ပိုတ်းယိုဝ်းၵၼ် ဢၼ်လႆႈပဵၼ်ၵႂႃႇ ၼႂ်းလိူၼ်ထူၼ်ႈ 5 လိူၼ်မေႇ ပူၼ်ႉမႃးၼႆႉၶႃႈ။ ၼင်ႇႁိုဝ်ပေႃးတေဢမ်ႇမီးလွင်ႈပိုတ်းယိုဝ်းၺႃးၵၼ်ထႅင်ႈၼၼ်ႉၶႃႈ တပ်ႉသိုၵ်းယၢင်း တေႁဵတ်းႁိုဝ်ၵႄႈလိတ်ႈၵၼ် ၸႃႉၵႂႃႇလႄႈ လၢႆးတမ်းဝၢင်းတပ်ႉ ၸိူဝ်းၼႆႉၵေႃႈ လႆႈဢုပ်ႇဢူဝ်းၵၼ်ပႃးယူႇၼႆၶႃႈ။ တႃႇတေပဵၼ်မႃး သိုၵ်းယၢင်းသီႇၸုမ်းဢုပ်ႇဢူဝ်းၵၼ်ၼႆႉၵေႃႈ မီးၸုမ်းၵၢင်မၼ်းယူႇမိူၼ်ၵၼ်ၶႃႈ။ ယူႇတီႈၶေႃႇမတီႇၸုမ်းသိုၵ်းယၢင်းၽွမ်ႉႁူမ်ႈၼႆၶႃႈဢေႃႈ။ ၶေႃႇမတီႇဢၼ်ၼႆႉ ယူႇၼႂ်းၵႄႈၵၢင်သေ ၶတ်းၸႂ်ငူပ်ႉငီႉပၼ်လႄႈ ၸင်ႇလႆႈမီးပၢင်ၵုမ်ဢုပ်ႇဢူဝ်းဢၼ်ၼႆႉၵႂႃႇၼႆၶႃႈ။ ယိူင်းဢၢၼ်းတႄႉ ပဵၼ်ပုၼ်ႈတႃႇၽွၼ်းလီၸိူဝ်ႉၸၢတ်ႈယၢင်းၵူၺ်းၼင်ႇၵဝ်ႇၼႆၶႃႈ။ သင်ၸိူဝ်ႉဝႃႈ ၸုမ်းသိုၵ်းယၢင်းၼင်ႇၵၼ် ယင်းတိုၵ်ႉတုမ်ႉတိူဝ်ႉပိုတ်းယိုဝ်းၺႃးၵၼ်ယူႇၼႆၸိုင် ဢၼ်တေလူႉသုမ်းၼမ်လိူဝ်ပိူၼ်ႈၼႆႉတႄႉၵေႃႈ ပဵၼ်ပုၼ်ႈတႃႇၸၢဝ်းၶိူဝ်းယၢင်းၶဝ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ယူႇတီႈၶေႃႇမတီႇဢၼ်ၼႆႉ ၸင်ႇလႆႈယူႇၵၢင်သေၵေႃႈ ၶတ်းၸႂ်ငူပ်ႉငီႉပၼ် တႃႇတေပဵၼ်မႃး ၵၢၼ်ဢုပ်ႇဢူဝ်းၸုမ်းသိုၵ်းယၢင်းသီႇၸုမ်းၼႆႉၼႆၶႃႈ။ ၶေႃႇမတီႇၸုမ်းသိုၵ်းယၢင်းၽွမ်ႉႁူမ်ႈၼႆႉၵေႃႈ ၸုမ်းသိုၵ်းယၢင်းၶဝ်ၶႃႈၼေႃႈ ၵေႃႈမီးယူႇလၢႆလၢႆၸုမ်း ဢမ်ႇၵႃးသီႇၸုမ်းၼႆႉၶႃႈ။ ဢေႃႈၶႃႈ။ ၸုမ်းသိုၵ်းယၢင်းၼႆႉၶႃႈၼႃႇ ဢမ်ႇၵႃးသီႇၸုမ်းၼႆႉ ဢမ်ႇၵႃးသီႇၸုမ်းၼႆႉ ၵူၺ်းၵႃႈ ဢၼ်ဢဵၼ်ႁႅင်းယႂ်ႇမၼ်းၵေႃႈ တေပဵၼ်သီႇၸုမ်းၼႆႉၶႃႈ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ် သီႇၸုမ်းၼႆႉၵေႃႈ ႁူမ်ႈၵၼ်သေ ၶွတ်ႇၽွတ်ႈမႃး ၼႂ်းဝၼ်းထီႉ 28 လိူၼ်ထူၼ်ႈ 5 ၼႂ်းပီ 2013 တႃႇမီးလွင်ႈၵပ်းသိုပ်ႇၵႄႈလိတ်ႈၵူႈလွင်ႈလွင်ႈ ပေႃးဝႃႈမီးပၼ်ႁႃလွင်ႈဢမ်ႇပွင်ႇၸႂ်ၵၼ်မႃး ၼႂ်းၵႄႈၵၢင်တပ်ႉသိုၵ်းယၢင်းၼင်ႇၵၼ်ၼႆၶႃႈ။ ဢေႃႈၶႃႈ။ ယိူင်းဢၢၼ်းၼႆႉသေ ၶွတ်ႇၽွတ်ႈမႃး ၶေႃႇမတီႇဢၼ်ၼႆႉ လႆႈဝႃႈ ၶေႃႇမတီႇၼႆႉၵေႃႈ ၼႂ်းမိူဝ်ႈလဵဝ်ၼႆႉ ၽွင်းလွင်ႈသုၵ်ႉယုင်ႈၼႆႉၵေႃႈ မႃးယူႇၵႄႈၵၢင်သေၵေႃႈ ႁဵတ်းႁႂ်ႈတႃႇတေပဵၼ်မႃး သိုၵ်းယၢင်းသီႇၸုမ်းၼႆႉ ဢုပ်ႇဢူဝ်းၵၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီဢဝ်ပဵၼ်တူဝ်ယၢင်ႇလီ ပုၼ်ႈတႃႇတႆးႁဝ်းၶႃႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈတၢင်းမိူင်းတႆးႁဝ်းၶႃႈၼႆႉ ယၢမ်းလဵဝ်ၵေႃႈ ႁဝ်းဝႃႈ ဢမ်ႇမီးသီႇၸုမ်း မိူၼ်ၸိူင်ႉၼင်ႇယၢင်းၶဝ်သေတႃႉၵေႃႈ ယင်းတိုၵ်ႉမီးလွင်ႈတုမ်ႉတိူဝ်ႉၵၼ် ယင်းတိုၵ်ႉမီးလွင်ႈပိုတ်းယိုဝ်းၵၼ် ယဝ်ႉၵေႃႈ ယင်းတိုၵ်ႉႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ ၶၢၼ်ၸႂ်ယူႇၶႃႈၼေႃႈ။ ယင်းတိုၵ်ႉပၼ်တၢင်းယၢပ်ႇၽိုတ်ႇ ပေႃႈမႄႈၵူၼ်းမိူင်းႁဝ်းၶႃႈယူႇၼၼ်ႉ ဢမ်ႇထုၵ်ႇလီပဵၼ်သေဢိတ်းယဝ်ႉၼႆၶႃႈဢေႃႈ။ ၶႃႈ ၵမ်းၼႆႉ ႁဝ်းၶႃႈသိုပ်ႇၵႂႃႇတူၺ်းတၢင်းၼွၵ်ႈမိူင်းဢိတ်းၼိုင်ႈၶႃႈၼေႃႈ။ ၵွၼ်ႇႁဝ်းၶႃႈတေၶိုၼ်းမႃးတူၺ်းငဝ်းလၢႆး ၸိူဝ်ႉမႅင်းတၢင်းပဵၼ်ၶူဝ်းဝိတ်ႉ 19 ၼႆႉ ႁဝ်းၶႃႈၵႂႃႇတူၺ်းတီႈတၢင်းဢိတ်ႇသရေးဢိတ်းၼိုင်ႈ ယွၼ်ႉဢၼ်ၼႆႉၵေႃႈ ၶဝ်လႆႈၵိုတ်းတိုၵ်းၵၼ်ယဝ်ႉသေ သမ်ႉၶိုၼ်းသိုပ်ႇပဵၼ်ပၢင်တိုၵ်းၵၼ်ၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ဢိတ်ႇသရေးပိုတ်းယိုဝ်းမၢၵ်ႇလူင် တုမ်ႉတွပ်ႇသႂ်ႇပိုၼ်ႉတီႈၵႃႇၸႃႇထႅင်ႈ ဝၢႆးသေၵိုတ်းတိုၵ်းၵၼ်လႆႈ ၸမ်ၶၢဝ်းတၢင်းမွၵ်ႈ 1 လိူၼ်ၼႆၶႃႈၼႃႇ။ ဢေႃႈၶႃႈ။ ၼႂ်းၵႄႈၵၢင်ဢိတ်ႇသရေးလႄႈပႃႇလႅတ်ႉသတၢႆးၶႃႈ ဝၢႆးသေၵိုတ်းတိုၵ်းၵၼ်ၸမ် 1 လိူၼ်ယဝ်ႉၼႆၶႃႈ။ ထၢင်ႇဝႃႈပၢင်တိုၵ်းတေယဵၼ်ၵႂႃႇၵူၺ်း သမ်ႉၶိုၼ်းသိုပ်ႇပဵၼ်ပၢင်တိုၵ်းထႅင်ႈ ၼႂ်းဝၼ်းမိူဝ်ႈၼႆႉ ၵၢင်ၼႂ်ၸဝ်ႉၶႃႈဢေႃႈ။ မိူဝ်ႈၼႆႉဝၼ်းထီႉ 16 ၶႃႈၼေႃႈ လိူၼ် 7 လွင်ႈ 7 ၶမ်ႈၼႆၶႃႈ။ သိုဝ်ႇၶၢဝ်ႇမၼ်ႇတီႇၶျူၼ်းၶႃႈ ဢွၵ်ႇၼႄဝႆႉဝႃႈ မိူဝ်ႈၶၢဝ်းယၢမ်းၵၢင်ၼႂ်ၸဝ်ႉၼႆႉ ဢိတ်ႇသရေးလႆႈပိုတ်းယိုဝ်းမၢၵ်ႇလူင်ၶႃႈၼေႃႈ လႆႈၸႂ်ႉႁိူဝ်းမိၼ်ပွႆႇမၢၵ်ႇလူင် သႂ်ႇၼႂ်းပိုၼ်ႉတီႈၵႃႇၸႃႇ လူၺ်ႈပဵၼ်ၵၢၼ်တုမ်ႉတွပ်ႇ ဢၼ်ၸုမ်းယိပ်းၵွင်ႈၵၢင်ႇႁႃးမၢတ်ႉသ်ၶႃႈၼေႃႈ ဢဝ်ၶိူင်ႈမၢၵ်ႇမႅင်း သႅၼ်းမၢၵ်ႇပွင်းလူမ်းၶႃႈၼေႃႈ ၶႂ်ႈဝႃႈတႄႉၵေႃႈ ပွႆႇၶိုၼ်ႈၵၢင်ႁၢဝ်ၵႂႃႇသေၵေႃႈ ပွႆႇၶဝ်ႈမႃးၼႂ်းပိုၼ်ႉတီႈမိူင်းဢိတ်ႇသရေး ပွတ်းတွၼ်ႈတႂ်ႈၼၼ်ႉ ဝႃႈၼႆၶႃႈဢေႃႈ။ ၼပ်ႉပဵၼ်လွင်ႈပိုတ်းယိုဝ်းၵၼ် ပွၵ်ႈဢွၼ်တၢင်းသုတ်း ဝၢႆးသေ ဢိတ်ႇသရေးလႄႈပႃႇလႅတ်ႉသတၢႆးၶႃႈၼေႃႈ လႆႈမီးၶေႃႈတူၵ်းလူင်းၵိုတ်းယိုဝ်းၵၼ် မိူဝ်ႈၼႂ်းႁၢင်လိူၼ်ထူၼ်ႈ 5 ပီ 2021 ပူၼ်ႉမႃးၶႃႈၼေႃႈ။ ဢေႃႈၶႃႈ မိူဝ်ႈၼၼ်ႉၵေႃႈ လႆႈႁၼ်ၵူၼ်းမိူင်းၶဝ် ဢွၼ်ၵၼ်ၸူမ်းသိူဝ်းၶႃႈ။ ၸူမ်းသိူဝ်းၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 5 ပူၼ်ႉမႃး ၵေႃႈ ဢမ်ႇတၼ်းထိုင်လိူၼ်လီ ၵေႃႈတေလႆႈဝႃႈ ပဵၼ်ပွၵ်ႈဢွၼ်တၢင်းသုတ်း ဢၼ်ၶဝ်ၶိုၼ်းပိုတ်းယိုဝ်းၵၼ်ၶိုၼ်းၶႃႈၵႂႃႇ။ ၶိုၼ်းပိုတ်းယိုဝ်းၵၼ်။ ယဝ်ႉၵေႃႈ ပဵၼ်ပွၵ်ႈဢွၼ်တၢင်းသုတ်းထႅင်ႈ ၼႂ်းၽၢႆႇတႂ်ႈၽူႈၼမ်း ၼၢပ်ႉတႃႇလီႇ ပႅၼ်ႇၼႅတ်ႉ ၼႆၶႃႈဢေႃႈ။ ဢၼ်ၼႆႉပဵၼ်ၸွမ်ၽွင်းလူင်ၵေႃႉမႂ်ႇမိူင်းဢိတ်ႇသရေးၶႃႈၼႃႇ ဢၼ်တိုၵ်ႉဢွင်ႇပႄႉသဵင်ၵၢင်ၸႂ် ၼႂ်းသၽႃး မိူဝ်ႈဝၼ်းထီႉ 13 ပူၼ်ႉမႃးၼႆႉၵူၺ်းၶႃႈဢေႃႈ။ ဢေႃႈၶႃႈ။ မိူဝ်ႈဝၼ်းထီႉ 13 ပူၼ်ႉမႃးၼႆႉ ၶဝ်ၵေႃႈမီးပၢင်လိူၵ်ႈ တေလႆႈဝႃႈ ပၢင်လိူၵ်ႈတင်ႈၽူႈ ၸွမ်ၽွင်းလူင်ၵေႃႉမႂ်ႇ ဢေႃႈၶႃႈ ၼႂ်းမိူင်းဢိတ်ႇသရေး တေလႆႈဝႃႈ ၸွမ်ၽွင်းလူင်ၵေႃႉၵဝ်ႇၵေႃႈ ပူၼ်ႉၵႂႃႇယဝ်ႉ။ ပူၼ်ႉၵႂႃႇယဝ်ႉ။ ဢၼ်ၶဝ်လိူၵ်ႈတင်ႈၼႆႉၵေႃႈ တေလႆႈဝႃႈ တေလႆႈႁၢင်ႇၵၼ် ၼိုင်ႈသဵင်ၵူၺ်းၶႃႈဢေႃႈ ယိင်းမူႇၶမ်း။ 60 တေႃႇ 59 သဵင်ၶႃႈဢေႃႈ။ ဢေႃႈၶႃႈ။ 60 သဵင်တေႃႇ 59 သဵင်ၶႃႈ။ ပွင်ႇဝႃႈ ၸွမ်ၸိုင်ႈၵေႃႉၵဝ်ႇၼႆႉ လႆႈသဵင်ၵၢင်ၸႂ်ၼႂ်းသၽႃး 59 သဵင်။ ဢေႃႈၶႃႈ။ ၸွမ်ၸိုင်ႈ ၶႂၢမ်းဢၼ်ၼႆႉၶႃႈၼေႃႈ ၸွမ်ၽွင်းလူင်ၵေႃႉၵဝ်ႇၼႆႉ လႆႈသဵင်ၵၢင်ၸႂ်ၼႂ်းသၽႃး 59 သဵင်။ ၸွမ်ၽွင်း ဢၼ်လႆႈၶိုၼ်ႈမႃးပဵၼ် ၸွမ်ၽွင်းလူင်ၵေႃႉမႂ်ႇၼႆႉသမ်ႉ လႆႈသဵင်ၵၢင်ၸႂ်ၼႂ်းသၽႃး 60 သဵင် ၵႂႃႇၵၼ်ၼိုင်ႈသဵင်ၵူၺ်းၶႃႈဢေႃႈ။ ဢေႃႈၶႃႈ။ ငႃႈ ပေႃးလႆႈၶိုၼ်ႈပဵၼ်ၵေႃႉၵဝ်ႇၶိုၼ်းယဝ်ႉ။ ၵေႃႉၵဝ်ႇၼႆႉ ယၢမ်ႈလႆႈပဵၼ်ၸွမ်ၽွင်းလူင်မိူင်းဢိတ်ႇသရေးမႃး 12 ပီယဝ်ႉၶႃႈၼႃႇ။ 12 ပီ။ 12 ပီၶႃႈဢေႃႈ။ ဢၼ်ၼႆႉ တေလႆႈဝႃႈပဵၼ်လွင်ႈဢွင်ႇပႄႉဢၼ်ယႂ်ႇလူင်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႇ လၢတ်ႈၵႂႃႇဢိတ်းၼိုင်ႈ လွင်ႈပၢင်လိူၵ်ႈတင်ႈၼႆႉ မၼ်းပဵၼ်ၶၢဝ်ႇပၢင်တိုၵ်းသေတႃႉၵေႃႈ ယူႇတီႈၸွမ်ၽွင်းလူင်ၵေႃႉၵဝ်ႇမိူင်းဢိတ်ႇသရေးၼႆႉ လၢတ်ႈဝႃႈ ဢမ်ႇပဵၼ်သင်ၼႆၶႃႈဝႃႈ မၼ်းဝႃႈ ၼႂ်းၶၢဝ်းတၢင်းဢမ်ႇႁိုင်သင်ၼႆႉ တေၶိုၼ်းမႃးယိုတ်းၶိုၼ်း တေၶိုၼ်းမႃးဢဝ်ၶိုၼ်း တၼ်းႁဵင်းၸွမ်ၽွင်းလူင်ၶိုၼ်းယူႇ ဝႃႈၼႆၶႃႈဢေႃႈ။ မၼ်းလၢတ်ႈဝႆႉၶႃႈၼႃႇ။ လႆႈဝႃႈမၼ်းၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ လႆႈသဵင်ၵၢင်ၸႂ်ၼမ်ဝႆႉၶႃႈၼေႃႈ။ လႆႈသဵင်ၵၢင်ၸႂ် ၵႂႃႇၶိုၼ်းၼိုင်ႈသဵင်ၵူၺ်းၼႆၶႃႈ။ ဢေႃႈၶႃႈ ၸႂ်ႈၶႃႈ။ ယဝ်ႉၵေႃႈပဵၼ်ၸွမ်ၽွင်းလူင်မႃးၶၢဝ်းတၢင်း 12 ပီယဝ်ႉၶႃႈဢေႃႈ။ ဢေႃႈၶႃႈ ၶိုၼ်းသိုပ်ႇၵႂႃႇၼႂ်းတွၼ်ႈပၢင်တိုၵ်းၶႃႈၼေႃႈ။ ဢၼ်ၼႆႉ ၵဵဝ်ႇလူၺ်ႈလွင်ႈၼႆႉၶႃႈၼေႃႈ ပႃႇလႅတ်ႉသတၢႆးလၢတ်ႈဝႃႈ တပ်ႉၵၢင်ႁၢဝ်တပ်ႉသိုၵ်းဢိတ်ႇသရေး ပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈၵႃႇၸႃႇ ပဵၼ်ပိုၼ်ႉတီႈဢၼ်မီးလင်ႁိူၼ်းယေးၵူၼ်းမိူင်းၼႅၼ်ႈၼႃလႄႈ မီးႁူဝ်ၼပ်ႉၵူၼ်းဢမ်ႇယဝ်ႉမွၵ်ႈ 2 လၢၼ်ႉၼႆၶႃႈဢေႃႈ။ ဢၼ်တီႈတပ်ႉၵၢင်ႁၢဝ်ပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈၵႃႇၸႃႇၼႆႉၶႃႈ။ ဢေႃႈၶႃႈ ၵူၺ်းၵႃႈဝႃႈ လွင်ႈၼႆႉ တပ်ႉၵၢင်ႁၢဝ်ဢိတ်ႇသရေးလႆႈလၢတ်ႈဝႃႈ လွင်ႈတုမ်ႉတွပ်ႇၸုမ်းယိပ်းၵွင်ႈၵၢင်ႇႁႃးမၢတ်ႉသ်ၼႆႉ ပဵၼ်ပိုၼ်ႉတီႈပၢင်ၵုမ် တမ်းဝၢင်းၽႅၼ်ၵၢၼ်သိုၵ်းၵေႃႇၵၢၼ်ႁၢႆႉၶွင်ၸုမ်းယိပ်းၵွင်ႈၵၢင်ႇႁႃးမၢတ်ႉသ်ၶဝ်ၵူၺ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈလူႉသုမ်းပွၵ်ႈၵမ်းၼႆႉ ဢမ်ႇမီးႁူဝ်ယွႆႈယမ်မၼ်းဢွၵ်ႇမႃးပႃးၶႃႈၼေႃႈ။ ယူႇတီႈၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵျူဝ်းပၢႆႇတႅၼ်ႇၵေႃႈ ၵႃႈလႆႈၵွင်ႉၵၢႆႇၵၼ်ၼႃႇၶႃႈၼေႃႈ။ ယွၼ်ႉပိူဝ်ႈ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ ပဵၼ်မိူင်းဢူၺ်းလီၵၼ် ၸမ်ၸႂ်ၵၼ်လိူဝ်သေပိူၼ်ႈယဝ်ႉ။ ပေႃးတေဝႃႈၼႂ်းပွတ်းဝၼ်းဢွၵ်ႇၵၢင်လႄႈ ဢမေႇရိၵၢၼ်ႇၼႆႉ ပဵၼ်မိူင်းဢိတ်ႇသရေး ဢၼ်ၸမ်ၸႂ်ဢမေႇရိၵၢၼ်ႇ လမ်ၼိူဝ် လမ်ၼမ်လိူဝ်သေပိူၼ်ႈသုတ်း ဝႃႈၼႆၵၼ်ၶႃႈ။ ၵွပ်ႈၼၼ်လႄႈ ယူႇတီႈၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵျူဝ်းပၢႆႇတႅၼ်ႇၵေႃႈ ယင်းတိုၵ်ႉမီးလွင်ႈၸမ်ၸႂ်ၵၼ်ယူႇၼႆၶႃႈဢေႃႈ။ မၼ်းဢွၵ်ႇမႃးလၢတ်ႈၶႃႈၼေႃႈ မီးလွင်ႈၸမ်ၸႂ်ၵၼ် မၼ်ႈၵႅၼ်ႇၼႅၼ်ႈၼႃ တင်းမိူင်းဢိတ်ႇသရေးလႄႈ တေႁူမ်ႈမိုဝ်းၸွမ်းလူင်ပွင်ၸိုင်ႈမႂ်ႇ မိူင်းဢိတ်ႇသရေး ၽၢႆႇတႂ်ႈၽူႈၼမ်း ၼပ်ႉတႃႇလီႇၶႃႈၼေႃႈ ပႅၼ်ႇၼႅတ်ႉၼၼ်ႉ ၵႂႃႇၵူႈၽၢႆႇၽၢႆႇယူႇ မၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်လွင်ႈပၢင်တိုၵ်း ဝၢႆးသေၵိုတ်းတိုၵ်းၵၼ် ဢမ်ႇတၼ်းထိုင်လိူၼ် ယဝ်ႉၵေႃႈၶိုၼ်းမီးလွင်ႈတိုၵ်းယိုဝ်းၵၼ်ၶိုၼ်းၼႆၶႃႈ။ ဢေႃႈၶႃႈ ထၢင်ႇလႆႈလွင်ႈလူႉသုမ်းၵေႃႈ တေၼမ်ယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸႂ်ႉသႅၼ်းမၢၵ်ႇလူင် ဢၼ်ၶိုတ်းၵၢပ်ႈလၢႆလၢႆၶႃႈ ဢေႃႈၶႃႈ ၶဝ်ပိုတ်းယိုဝ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၶႅပ်းႁၢင်ႈၼႂ်းၸိူဝ်းၼႆႉ ဢၼ်ပီႈၼွင်ႉၶဝ်ႁၼ်ၵေႃႈ တေပဵၼ်ၼႂ်းတွၼ်ႈဢၼ်ပၢင်တိုၵ်းမိူဝ်ႈပူၼ်ႉမႃးၼၼ်ႉၵမ်းၼႆႉၶႃႈ။ ဢေႃႈၶႃႈ ပၢင်တိုၵ်းပွၵ်ႈၼႆႉတႄႉၵေႃႈ လွင်ႈလူႉသုမ်းမၼ်းၵေႃႈ ပႆႇမီးၼမ်ထိုင်တၢၼ်ႇၼႆႉၼၼ်ႉၵေႃႈၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ ၵႂႃႇတူၺ်းၼႂ်းတွၼ်ႈၸိူဝ်ႉမႅင်းၶူဝ်ႊဝိတ်ႉ 19 ၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၼႂ်းမိူင်းႁူမ်ႈတုမ်ၼႆႉ ႁူမ်ႈပႃးတင်းမိူင်းတႆးႁဝ်းၶႃႈၼႆႉၵေႃႈ မီးၵူၼ်းတိတ်းၸပ်းၶူဝ်ႊဝိတ်ႉ 19 တိူဝ်းၼမ်ၶိုၼ်ႈမႃးယူႇၵူႈဝၼ်းဝၼ်းၼႆႉၶႃႈဢေႃႈ။ ၵမ်းၼႆႉၶႃႈ ႁွင်ႈၵၢၼ်ၽၢႆႇပၢႆးယူႇလီၶွင်ၶွင်ႇသီႇသိုၵ်းမၢၼ်ႈ ဢွၵ်ႇမႃးသပ်းၸႅင်ႈၶၢဝ်ႇဝႃႈ ထူပ်းႁၼ်ၸိူဝ်ႉၽၼ်းမႂ်ႇၼႆၶႃႈဢေႃႈ ၶူဝ်ႊဝိတ်ႉ 19 ၶႃႈၼႃႇ။ ဢၼ်ပဵၼ်ၸိူဝ်ႉၽၼ်းမႂ်ႇ ဢၼ်ၽႄႈလၢမ်းႁၢႆႉႁႅင်း ယဝ်ႉၵေႃႈဝႆးၽႂ်းၼႆၶႃႈ။ ၸိူဝ်ႉမႅင်းၼႆႉ ဢမ်ႇၵွမ်ႉၵႃႈၼိုင်ႈမဵဝ်းၵူၺ်းၶႃႈ ထူပ်းႁၼ်ပဵၼ်သၢမ်မဵဝ်းၼႆၶႃႈဢေႃႈ။ တီႈၼႂ်းမိူင်းႁူမ်ႈတုမ်ၼႆႉၶႃႈ။ တီႈဢိၼ်းတီးယႃးၵေႃႈ ၸိူဝ်ႉမႅင်းဢိၼ်းတီးယႃး ၸိူဝ်ႉမႅင်းဢိၼ်းတီးယႃးၵေႃႈ ထူပ်းႁၼ်ၶႃႈ။ ဢေႃႈ မိူၼ်ၸိူင်ႉၼင်ႇ တၢင်းဢမေႇရိၵၢၼ်ႇ ၾရင်ႇသဵတ်ႈ တၢင်းမိူင်းဝၼ်းတူၵ်း တၢင်းယူးရူပ်ႉ ၸိူဝ်းၼၼ်ႉၵေႃႈ ထူပ်းႁၼ်ပႃးၶႃႈ။ ဢေႃႈၶႃႈ တေလႆႈဝႃႈ ၸိူဝ်ႉမႅင်း ၸိူဝ်ႉၽၼ်းမႂ်ႇၼႆႉ ထူပ်းႁၼ်ပဵၼ်သၢမ်မဵဝ်း တီႈၼႂ်းမိူင်းႁူမ်ႈတုမ်ၼႆႉၼႆၶႃႈဢေႃႈ။ ဢေႃႈၶႃႈ ၸိူဝ်ႉမႅင်းၶူဝ်ႊဝိတ်ႉ 19 ဢၼ်ပဵၼ်ၸိူဝ်ႉၽၼ်းမႂ်ႇ ထူပ်းႁၼ်ၼႆႉၶႃႈၼေႃႈ မီးၸိုဝ်ႈဝႃႈ ဢႄႇလ်ၾႃႇၼႆၶႃႈ။ ထႅင်ႈမဵဝ်းၼိုင်ႈ တႄႇလ်တႃႇၼႆၶႃႈ။ ထႅင်ႈမဵဝ်းၼိုင်ႈသမ်ႉ ၶႅပ်ႉပႃႇၼႆၶႃႈ။ ႁူမ်ႈတင်းမူတ်းသၢမ်မဵဝ်း။ ၸိူဝ်ႉမႅင်းၸိူဝ်းၼႆႉ ဢၼ်ထူပ်းႁၼ်တီႈဢိၼ်းတီးယႃး၊ ဢမေႇရိၵၢၼ်ႇ၊ ၾရင်ႇသဵတ်ႈ၊ ၵျႃႇမၼီႇ၊ မိူင်းသပဵၼ်ႇ၊ မိူင်းသဝိတ်ႉသႃႇလႅၼ်ႇ လႄႈ မိူင်းဢၢႆႇယႃႇလႅၼ်ႇ ၸိူဝ်းၼႆႉၼႆၶႃႈဢေႃႈ။ ထူပ်းႁၼ်ၸိူဝ်ႉမႅင်း ဢၼ်ၽႄႈလၢမ်းႁၢႆႉႁႅင်းဝႆးၽႂ်းၼႆႉၼႆၶႃႈ။ ဢူဝ်ႇၶေႇ။ ၸွမ်းၼင်ႇၶေႃႈတွပ်ႇၵၢၼ်ၵူတ်ႇထတ်းၸိူဝ်ႉမႅင်းၼၼ်ႉၶႃႈ ထူပ်းႁၼ်ၶူဝ်ႊဝိတ်ႉ 19 ၸိူဝ်ႉၽၼ်းမႂ်ႇ ဢၼ်ၽႄႈလၢမ်းႁၢႆႉႁႅင်း တီႈၵူၼ်းမိူင်း 11 ၵေႃႉၼႆၶႃႈဢေႃႈ။ ၼႂ်းၸႄႈဝဵင်းၵလေး ၼိုင်ႈၵေႃႉၶႃႈ၊ ဝဵင်းမဵၵ်ႉ ၼိုင်ႈၵေႃႉၶႃႈၼေႃႈ၊ တီႈဝဵင်းမၼ်းတလေး ၼၼ်ႉၵေႃႈ ဝဵင်းလိူဝ်ႇ သီႇၵေႃႉၶႃႈ၊ ဝဵင်းတူပ်းမိုဝ်း သွင်ၵေႃႉ၊ ဝဵင်းတႃႈၵုင်ႈ ၵေႃႉတီႈတႃႈၵုင်ႈၼႆႉ လႆႈပဵၼ်လုၵ်ႉတၢင်းၼွၵ်ႈမိူင်းမႃး ၼိုင်ႈၵေႃႉၼႆၶႃႈ။ ႁူမ်ႈတင်းမူတ်းၵေႃႈ မီး 11 ၵေႃႉၼႆၶႃႈဢေႃႈ ဢၼ်ထူပ်းႁၼ် ၸိူဝ်ႉမႅင်း ၸိူဝ်ႉၽၼ်းမႂ်ႇၼႆၶႃႈ။ ဢူဝ်ႇၶေႇ။ ၸိူဝ်ႉမႅင်းၶူဝ်ႊဝိတ်ႉ 19 ၸိူဝ်ႉၽၼ်းမႂ်ႇ ဢၼ်ၽႄႈလၢမ်းႁၢႆႉႁႅင်းဝႆးၽႂ်းၼႆႉၼႆၶႃႈ။ ယူႇတီႈၸုမ်းပၢႆးယူႇလီလုမ်ႈၾႃႉ WHO ၵေႃႈ ယၢမ်ႈပိုၼ်ၽၢဝ်ႇပၼ်ၾၢင်ႉဝႆႉဝႃႈ ၸိူဝ်ႉမႅင်းၶူဝ်ႊဝိတ်ႉ 19 ၸိူဝ်ႉၽၼ်းမႂ်ႇၸိူဝ်းၼႆႉၶႃႈၼေႃႈ ပဵၼ်ၸိူဝ်ႉမႅင်းဢၼ်ၽႄႈလၢမ်းႁၢႆႉႁႅင်းဝႆးၽႂ်းသေ သင်ၸိူဝ်ႉဝႃႈ တိတ်းၸပ်းမႅၼ်ႈၺႃးၸိူဝ်ႉၽၼ်းမႂ်ႇၼႆႉ ပေႃးၼႆၸိုင်ၼႆၶႃႈ တၢင်းပဵၼ်ၵေႃႈၸၢင်ႈႁၢႆႉႁႅင်းၶႃႈၼေႃႈ။ ယဝ်ႉၵေႃႈၸၢင်ႈပဵၼ်ၽေးထိုင်သၢႆၸႂ်ၼႆၶႃႈ။ ဢၼ်ၸၢင်ႈလူႉသဵင်ႈတၢႆၼႆႉ မီးပိူဝ်ႇသႅၼ်ႉမၼ်းၼမ်ၼႆၶႃႈဢေႃႈ။ ၶႂ်ႈဝႃႈၼႆၵေႃႈ တိတ်းၸပ်းၺႃး သင်ဝႃႈတိတ်းၸပ်းယဝ်ႉၵေႃႈ ၸၢင်ႈတၢႆဝႆးၽႂ်း။ ဢေႃႈၶႃႈ။ လိူဝ်သေ ၸၢင်ႈတၢႆဝႆးၽႂ်း ၸိူဝ်ႉမႅင်းဢၼ်မိူဝ်ႈဢွၼ်ၵႃႈၵွၼ်ႇပူၼ်ႉမႃးၼၼ်ႉ။ ဢေႃႈၶႃႈ။ ဢေႃႈၶႃႈ။ မၼ်းပဵၼ်ၸိူဝ်ႉမႅင်းၸိူဝ်းၼႆႉၼႆၶႃႈ။ ဢေႃႈၶႃႈ။ ၸွမ်းၼင်ႇၽၢႆႇပၢႆးယူႇလီပိုၼ်ၽၢဝ်ႇဝႆႉ မိူဝ်ႈဝႃးဝၼ်းထီႉ 15 လိူၼ်ထူၼ်ႈ 6 လိူၼ် 7 မႂ်ႇ 6 ၶမ်ႈၼၼ်ႉၶႃႈ တူဝ်ႈတၢင်းမိူင်းႁူမ်ႈတုမ်ၶႃႈၼေႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း ထူပ်းႁၼ်ၵူၼ်းတိတ်းၸပ်းၶူဝ်ႊဝိတ်ႉ 19 တိူဝ်းၶိုၼ်ႈမႃးထႅင်ႈယူႇ 225 ၼႆၶႃႈဢေႃႈ။ ဢူဝ်းႁူဝ်း။ မိူဝ်ႈဝႃး 223 မိူဝ်ႈသိုၼ်းၶႃႈၼေႃႈ။ ဢေႃႈ။ 223 မိူဝ်ႈဝႃး 225 ၼႆၶႃႈ ဢၼ်တိူဝ်းၶိုၼ်ႈမႃးၼႆၶႃႈဢေႃႈ။ ႁူမ်ႈၵူၼ်းတိတ်းၸပ်းၵေႃႈမီး 146,051 ၵေႃႉၶႃႈ။ ၵူၼ်းလူႉသဵင်ႈတၢႆ တူဝ်ႈတၢင်းမိူင်းႁူမ်ႈတုမ်မီး 3,248 ၵေႃႉ။ ယူတ်းယႃႁၢႆလီၸိုၼ်ႈႁႅၼ်းၶိုၼ်းမီး 133,104 ၵေႃႉ တီႈၼႂ်းမိူင်းႁူမ်ႈတုမ်ၼႆႉၶႃႈဢေႃႈ။ ဢေႃႈၶႃႈ။ တီႈတၢင်းမိူင်းႁူမ်ႈတုမ်ၼႆႉၶႃႈၼေႃႈ။ ၶိုၼ်းၵႂႃႇတူၺ်းတီႈတၢင်းမိူင်းထႆးၶႃႈ။ ဢေႃႈၶႃႈ တီႈတၢင်းမိူင်းထႆးတႄႉၵေႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈမႃးထႅင်ႈ 2,331 ၵေႃႉၶႃႈဢေႃႈ။ ဢေႃႈၶႃႈ။ လႆႈဝႃႈၼမ်ယူႇၶႃႈၼႃႇ။ တီႈမိူင်းထႆးတႄႉ တိုၵ်ႉပဵၼ် 1 ဝၼ်း 2,000 ပၢႆ 3,000 ယူႇ။ ၵူၺ်းဝႃႈ မိူဝ်ႈၼႆႉ တူဝ်ၼပ်ႉလူတ်းယွမ်းမႃးၼႃႇ ဢမ်ႇထိုင် 3,000 2,300 ပၢႆၵူၺ်းယဝ်ႉၶႃႈ။ ဝႆႉဢၼ်လီမႆႈၸႂ်တႄႉ တီႈတၢင်းမိူင်းႁူမ်ႈတုမ်ၼႆႉၶႃႈ ယိင်းမေႃၶမ်း ယွၼ်ႉပိူဝ်ႈဝႃႈ မိူဝ်ႈဢွၼ်တၢင်းၵေႃႈ မီးႁူဝ်သိပ်းမၼ်းၵူၺ်း မိူဝ်ႈလဵဝ် ယူႇယူႇၵေႃႈ ၶိုၼ်ႈမႃးထိုင် 1 ဝၼ်း 200 ပၢႆ။ ဢေႃႈၶႃႈ။ ဢေႃႈၶႃႈ။ ဢၼ်ၼႆႉ သမ်ႉလီမႆႈၸႂ် ပၢႆမီးပႃး ၸိူဝ်ႉၽၼ်းမႂ်ႇၼႆႉထႅင်ႈၼႆၶႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ဢေႃႈၶႃႈ ၵမ်းၼႆႉ ၶိုၼ်းသိုပ်ႇၵႂႃႇတူၺ်း တီႈတၢင်းမိူင်းလၢဝ်းၶႃႈၼေႃႈ။ ဢေႃႈၶႃႈ။ တီႈမိူင်းလၢဝ်းၶႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ဝႆႉ 2033 ၼႆၶႃႈဢေႃႈ။ ယူတ်းယႃႁၢႆ လီၸိုၼ်ႈၶႅၼ်းၶိုၼ်း 1910 ၵေႃႉၶႃႈ။ ၵူၼ်းလူႉသဵင်ႈတၢႆ မီးသၢမ်ၵေႃႉၼႆၶႃႈဢေႃႈ တီႈတၢင်းမိူင်းလၢဝ်းၶႃႈ။ မိူင်းၵမ်ႇပူးၶျႃးၶႃႈ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 မီး 40,157 ၶႃႈဢေႃႈ။ ယူတ်းယႃႁၢႆ လီၸိုၼ်ႈၶႅၼ်းၶိုၼ်း မီး 34,325 ၶႃႈ။ ၵူၼ်းလူႉသဵင်ႈတၢႆ မီး 368 ၼႆၶႃႈၼေႃႈ။ တီႈၵမ်ႇပူးၶျႃးၵေႃႈ ၽွင်းၼႆႉ ၵူၼ်းတိတ်းၸပ်း ၶူဝ်ႊဝိတ်ႉ 19 တိူဝ်းၶိုၼ်ႈမႃးၼမ်ဝႆႉၶႃႈ။ ဢေႃႈၶႃႈ။ မိူင်းဝႅတ်ႉၼၢမ်းၶႃႈဢေႃႈ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 မီး 11,304 ၵေႃႉၶႃႈ။ ယူတ်းယႃႁၢႆ လီၸိုၼ်ႈၶႅၼ်းၶိုၼ်း 4,539 ၶႃႈ။ ၵူၼ်းလူႉသဵင်ႈတၢႆ မီး 61 ၵေႃႉၶႃႈဢေႃႈ။ မိူင်းမလေးသျႃးၶႃႈ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 မီး 667,876 ၶႃႈ။ ယူတ်းယႃႁၢႆ လီၸိုၼ်ႈၶႅၼ်းၶိုၼ်း 593,695 ၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီး 4,000 ပၢႆၶႃႈ။ မိူင်းသိင်ႇၵႃႇပူဝ်ႇၶႃႈ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ၶႃႈၼေႃႈ မီး 62,315 ၶႃႈဢေႃႈ။ ယူတ်းယႃႁၢႆ လီၸိုၼ်ႈၶႅၼ်းၶိုၼ်း 61,911 ၵေႃႉၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီး 34 ၵေႃႉၶႃႈ။ မိူင်းဢိၼ်ႇတူဝ်ႇၼီးသျႃးၶႃႈ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 မီး 1,927,708 ၵေႃႉၼႆၶႃႈ။ ယူတ်းယႃႁၢႆ လီၸိုၼ်ႈၶႅၼ်းၶိုၼ်း မီး 1,757,641 ၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီး 53,280 ၵေႃႉ တီႈဢိၼ်ႇတူဝ်ႇၼီးသျႃးၶႃႈ။ မိူင်းၾိလိပ်ႉပိၼ်းၶႃႈဢေႃႈ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 မီး 1,327,431 ၶႃႈ။ ယူတ်းယႃႁၢႆ လီၸိုၼ်ႈၶႅၼ်းၶိုၼ်း 1,246,405 ၵေႃႉၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီး 22,963 ၼႆၶႃႈ။ မိူင်းၵမ်းလိုၼ်းသုတ်းၶႃႈၼေႃႈ မိူင်းပရူႇၼၢႆးၶႃႈ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 250 ၼႆၶႃႈ။ ယူတ်းယႃႁၢႆ လီၸိုၼ်ႈၶႅၼ်းၶိုၼ်း 239 ၶႃႈ။ ၵူၼ်းလူႉသဵင်ႈတၢႆ မီးသၢမ်ၵေႃႉၵူၺ်းၶႃႈဢေႃႈ တီႈတၢင်းပရူႇၼၢႆးၶႃႈ။ ဢၼ်ၼႆႉၵေႃႈပဵၼ် ငဝ်းလၢႆးၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ၼႂ်းဢႃႇသီႇယၢၼ်ႇ 10 မိူင်းၶႃႈၼေႃႈ ႁူမ်ႈပႃးတင်း မိူင်းႁူမ်ႈတုမ်ၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေ ႁဝ်းၶႃႈၶိုၼ်းသိုပ်ႇၵႂႃႇတူၺ်း တင်းသၢမ်ၸိုင်ႈမိူင်း ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်သုတ်း ၼႂ်းလုမ်ႈၾႃႉၶႃႈၼေႃႈ။ ဢၼ်ၼႆႉၵေႃႈ မၢႆထီႉၼိုင်ႈ ပဵၼ်မိူင်းဢမေႇရိၵၢၼ်ႇၶႃႈဢေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်း ႁူဝ်ႁုၵ်ႈမၼ်းၵေႃႈ တေမီးၵႂႃႇ 34,500,000 ၶႂၢမ်းမၼ်းဢိတ်းၶႃႈၼေႃႈ 34,352,000 ပၢႆၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆတင်းမူတ်း တီႈမိူင်းဢမေႇရိၵၢၼ်ႇ မီး 615,000 ပၢႆၶႃႈ။ ၵူၼ်းဢၼ်ယူတ်းယႃႁၢႆၸိုၼ်ႈၶႅၼ်းၶိုၼ်း တီႈမိူင်းဢမေႇရိၵၢၼ်ႇၵေႃႈ မီး 28,578,000 ပၢႆၶႃႈဢေႃႈ။ ယဝ်ႉၵေႃႈ တီႈမိူင်းဢိၼ်းတီးယႃးၶႃႈၼေႃႈ ၽွင်းၼႆႉၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်း မွၵ်ႈ 60,000 ပၢႆၶႃႈဢေႃႈ။ ၶဝ်ႈတင်း 24 ၸူဝ်ႈမူင်းၶႃႈၼႃႇ။ ဢေႃႈၶႃႈ ႁူဝ်ႁုၵ်ႈၼႆႉၵေႃႈ မီးၵႂႃႇ 29,633,000 ပၢႆၶႃႈ။ ဢၼ်ၵူၼ်းလူႉသဵင်ႈတၢႆတင်းမူတ်းၵေႃႈ တေမီး 379,600 ပၢႆၶႃႈဢေႃႈ။ ၼႆႉပဵၼ်တီႈမိူင်းဢိၼ်းတီးယႃးၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း မီး 28,388,000 ပၢႆၶႃႈ။ တူၺ်းမၢႆထီႉသၢမ် ၼႂ်းလုမ်ႈၾႃႉ ပဵၼ်မိူင်းပရႃႇၸီးလ်ၶႃႈၼေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်း မီး 17,543,000 ပၢႆၶႃႈဢေႃႈ။ ဢၼ်လူႉသဵင်ႈတၢႆၵႂႃႇသမ်ႉ မီး 491,000 ပၢႆၶႃႈ။ ၸမ် 500,000 ယဝ်ႉၶႃႈၼႃႇ ၵူၼ်းလူႉသဵင်ႈတၢႆ တီႈမိူင်းပရႃႇၸီးလ်ၶႃႈ။ ယဝ်ႉၵေႃႈ ၵူၼ်းယူတ်းယႃၸိုၼ်ႈၶႅၼ်းၶိုၼ်း တီႈမိူင်းပရႃႇၸီးလ် မီး 15,944,000 ပၢႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်သၢမ်ၸိုင်ႈမိူင်း ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်သုတ်း။ သိုပ်ႇၵႂႃႇတူၺ်း ႁူဝ်ႁုၵ်ႈမၼ်း ၸွတ်ႇတူဝ်ႈတင်းလုမ်ႈၾႃႉၶႃႈၼေႃႈ။ ငဝ်းလၢႆးလွင်ႈၽေးလၢမ်းၸိူဝ်ႉမႅင်း ၶူဝ်ႊဝိတ်ႉ 19 ၵေႃႈ ၽေးလၢမ်းၸွတ်ႇတူဝ်ႈၵႂႃႇ 220 မိူင်းၶႃႈ။ ႁူဝ်ႁုၵ်ႈၵူၼ်းတိတ်းၸပ်းၸိူဝ်ႉမႅင်း ၸွတ်ႇတူဝ်ႈတင်းလုမ်ႈၾႃႉ တႄႇၸဵမ်မိူဝ်ႈၼႂ်းပၢႆပီ 2019 ပူၼ်ႉမႃး ဢၼ်တႄႇၸႃႉၵူတ်ႇထူပ်းႁၼ် တီႈမိူင်းဝဵင်းဝူႇႁၢၼ်ႇၼၼ်ႉၵေႃႈ မီးၵႂႃႇ တေႃႇပေႃးထိုင်ယၢမ်းလဵဝ် တေႃႇပေႃးထိုင်မိူဝ်ႈၼႆႉ ၶၢဝ်းယၢမ်း 3 မူင်းၶႃႈၼႃႇ 2 မူင်း ထိုင် 3 မူင်းၼႆႉၵေႃႈ တူဝ်ၼပ်ႉၵူၼ်းတိတ်းၸပ်းၸိူဝ်ႉမႅင်း မီး 177,419,783 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ မီး 16 လၢၼ်ႉ ၶႂၢမ်းဢၼ်ၼႆႉၶႃႈ 161,868,524 ၵေႃႉၶႃႈ။ ဢၼ်လူႉသဵင်ႈတၢႆ ၸွတ်ႇတူဝ်ႈတင်းလုမ်ႈၾႃႉသမ်ႉ မီး 3,838,670 ၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆး ၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ဢၼ်ၽေးလၢမ်းၸွတ်ႇတူဝ်ႈတင်းလုမ်ႈၾႃႉသေ လႆႈၶႃႈသၢႆၸႂ်ၵူၼ်းတင်းလုမ်ႈၾႃႉၵႂႃႇ 3,800,000 ပၢႆၼႆၶႃႈဢေႃႈ။ ဢေႃႈၶႃႈ ၼႂ်းမိူင်းႁဝ်းၶႃႈၵေႃႈ ထုၵ်ႇလီလႆႈၾၢင်ႉၵၼ်ၶႃႈၼေႃႈ။ ဢေႃႈၶႃႈ ၸူဝ်ႈၸိူဝ်ႉမႅင်း ၶူဝ်ႊဝိတ်ႉ 19 ပႆႇလႆႈၽႄႈလၢမ်းၼမ်ႁႅင်းၼႆၶႃႈ။ ၸႂ်ႈယဝ်ႉၶႃႈ။ ယွၼ်ႉပိူဝ်ႈၽွင်းၼႆႉသမ်ႉ ၽၢႆႇပၢႆးယူႇလီၶဝ် ဢွၼ်ၵၼ်ႁဵတ်း CDM ၵၼ်ဝႆႉယူႇၶႃႈၼေႃႈ။ ဢေႃႈၶႃႈ ႁႂ်ႈလႆႈတူၺ်းထိုင်ပၢႆးယူႇၵၼ်လီလီၼႆၶႃႈဢေႃႈ။ ၵမ်းၼႆႉၶႃႈ ၵႂႃႇတူၺ်းၶၼ်လႅၵ်ႈငိုၼ်းလႄႈ ၶၼ်ၼမ်ႉမၼ်းၸၢၵ်ႈ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၸွမ်းၵၼ်ၶႃႈ။ ၵႂႃႇတူၺ်းၶၼ်လႅၵ်ႈငိုၼ်းၶႃႈၼေႃႈ။ ငိုၼ်းဢမေႇရိၵၢၼ်ႇတေႃႇလႃႇၶႃႈ 1 တေႃႇလႃႇၼႆႉ ပေႃးဝႃႈမႃးလႅၵ်ႈငိုၼ်းမၢၼ်ႈ လႆႈယူႇ 1,645 ပျႃးၶႃႈဢေႃႈ။ ငိုၼ်းယူးရူပ်ႉၶႃႈ 1 ယူးရူဝ်ႇၼႆႉ လႅၵ်ႈငိုၼ်းမၢၼ်ႈ လႆႈယူႇ 1,994 ပျႃးၶႃႈ။ ငိုၼ်းသိင်ႇၵႃႇပူဝ်ႇတေႃႇလႃႇၶႃႈ 1 တေႃႇလႃႇ လႅၵ်ႈငိုၼ်းမၢၼ်ႈ လႆႈယူႇ 1,240 ပျႃးၶႃႈဢေႃႈ။ ငိုၼ်းမလေးသျႃး ရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉ လႅၵ်ႈငိုၼ်းမၢၼ်ႈ လႆႈယူႇ 399 ပျႃးၶႃႈဢေႃႈ။ ငိုၼ်းၶႄႇ ငိုၼ်းယွၼ်ႇၶႃႈ 1 ယွၼ်ႇၼႆႉ လႅၵ်ႈငိုၼ်းမၢၼ်ႈ လၢၼ်ႉလႆႈ 257 ပျႃးၼႆၶႃႈ။ ငိုၼ်းထႆး ငိုၼ်းဝၢတ်ႇၶႃႈဢေႃႈ 1 ဝၢတ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 52 ပျႃးၶႃႈ ၶၼ်လႅၵ်ႈငိုၼ်းဝၼ်းမိူဝ်ႈၼႆႉၶႃႈဢေႃႈ။ ၵႂႃႇတူၺ်းၶၼ်ၼမ်ႉမၼ်းၸၢၵ်ႈၶႃႈ။ ၶၼ်ၼမ်ႉမၼ်းၸၢၵ်ႈၵေႃႈ မိူဝ်ႈၼႆႉၶိုၼ်ႈမႃးထႅင်ႈဢိတ်းၼိုင်ႈ ၶိုၼ်ႈမႃးၼိုင်ႈၶၼ်ၶႃႈၼေႃႈ 10 ပျႃးၶႃႈ။ ဢေႃႈၶႃႈ။ ၼမ်ႉမၼ်းတီႇၸႄႇ ယူဝ်းယူဝ်းၶႃႈ 1 လီႇတႃႇၼႆႉ မီးၵႂႃႇ 1005 ပျႃးယဝ်ႉၶႃႈဢေႃႈ။ တီႇၸႄႇပရီႇမီႇယမ်ႇ 1 လီႇတႃႇၼႆႉ 1015 ပျႃးၶႃႈ။ ၼမ်ႉမၼ်းထၢတ်ႈသီႇ ဢွၵ်ႉတဵင်း 92 ၶႃႈၼေႃႈ 1 လီႇတႃႇ 1005 ပျႃး၊ ထၢတ်ႈသီႇ ဢွၵ်ႉတဵင်း 95 1 လီႇတႃႇၼႆႉ 1090 ပျႃးၼႆၶႃႈဢေႃႈ။ ၶၼ်ၼမ်ႉမၼ်းၸၢၵ်ႈဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ။ 1 လီႇတႃႇၼႆႉ 1000 ပၢႆမူတ်းယဝ်ႉၶႃႈဢေႃႈ တီႇၸႄႇတင်းထၢတ်ႈသီႇၼႆႉၶႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈပဵၼ် ၵူၼ်းႁဝ်းၶႃႈ လူဝ်ႇၸႂ်ႉတိုဝ်း ၼႂ်းၸူဝ်ႈၽွင်းၼႆႉၶႃႈၼႃႇ။ ဢေႃႈၶႃႈ။ ၵၢၼ်ၽုၵ်ႇသွမ်ႈႁဝ်းၶႃႈ လူဝ်ႇၸႂ်ႉၼမ်ႉမၼ်းၶိူင်ႈ ၼမ်ႉမၼ်းၸၢၵ်ႈၼမ် ၶၼ်ၼမ်ႉမၼ်းသမ်ႉၶိုၼ်ႈမႃးထႅင်ႈၼိုင်ႈၶၼ်ယဝ်ႉၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ၶိုၼ်းမႃးတွင်ႈတၵ်ႉၸွမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ ဢၼ်လႆႈႁပ်ႉထွမ်ႇပၼ်ႁႅင်းလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ မီးလၢႆတီႈလၢႆတၢင်း ႁပ်ႉထွမ်ႇပၼ်ႁႅင်းယူႇ ၶႃႈၵေႃႈလႆႈလူဢၢၼ်ႇၵႂႃႇၽွင်ႈယဝ်ႉမိူၼ်ၵၼ်။ ၵေႃႈမီးပီႈၼွင်ႉၶႃႈ ထႅင်ႈလၢႆတီႈလၢႆတၢင်းၶႃႈ ဢၼ်ႁပ်ႉထွမ်ႇပၼ်ႁႅင်း ဢမ်ႇဝႃႈယူႇတီႈတၢင်းမိူင်းၵွၵ်ႇ ၸိုင်ႈထႆးၼႆႉတႄႉၵေႃႈ ႁပ်ႉထွမ်ႇဝႆႉတင်းၼမ်ၶႃႈ။ ဢမ်ႇဝႃႈတီႈတၢင်းၵဵင်းမႆႇ ၸိူဝ်းၼႆႉၵေႃႈ မီးဝႆႉတင်းၼမ်ၶႃႈဢေႃႈ။ ယဝ်ႉၵေႃႈ မီးပီႈၼွင်ႉၶႃႈ ယူႇတီႈတၢင်းမိူင်းတႆး ဢမ်ႇဝႃႈတၢင်းမူႇၸေႊ တၢင်းထုင်ႉမၢဝ်းၶႃႈၼေႃႈ။ ယဝ်ႉၵေႃႈ မီးပီႈၼွင်ႉၶႃႈ တၢင်းပၢင်လူင် ၸိူဝ်းၼႆႉၶႃႈဢေႃႈ။ ယဝ်ႉၵေႃႈ တၢင်းၵႂၢင်တူင်ႇ မိူင်းၶႄႇၶႃႈၼေႃႈ။ ယဝ်ႉၵေႃႈ ယူႇတီႈတၢင်းမိူင်းသူႈသေ ႁပ်ႉထွမ်ႇယူႇၼႆၶႃႈ။ တၢင်းၵေးသီးၵေႃႈ ႁပ်ႉထွမ်ႇပၼ်ႁႅင်းဝႆႉယူႇၼႆၶႃႈဢေႃႈ။ တီႈတၢင်းလၢႆးၶႃႈၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ ငိုၼ်းႁွမ် ယူႇတီႈတၢင်းၵျွၵ်ႉမႄးၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ ယူႇတီႈတၢင်းမိူင်းသူႈၵေႃႈ ႁပ်ႉထွမ်ႇဝႆႉၼႆၶႃႈ။ ၸၢႆးဢွင်ႇ ယူႇတီႈတၢင်းလႃႈသဵဝ်ႈ မီးပီႈၼွင်ႉၶႃႈ ယူႇတီႈတၢင်းၵဵင်းႁၢႆးၵေႃႈ ႁပ်ႉထွမ်ႇဝႆႉမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ။ ၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ၸႂ်ႈယဝ်ႉၶႃႈ။ ဢၼ်ႁပ်ႉထွမ်ႇတူၺ်းလၢႆးၵၢၼ်ထီႇဝီႇဢွၼ်ႇလၢႆးႁဝ်းၶႃႈ ယဝ်ႉၵေႃႈ မွၵ်ႇလၢတ်ႈၼႄပႃး ငဝ်းလၢႆးၼႂ်းပိုၼ်ႉတီႈၸိူဝ်းၼႆႉယူႇၼႆၶႃႈဢေႃႈ။ ဢေႃႈၶႃႈ။ ဝၼ်းမိူဝ်ႈၼႆႉၵေႃႈ လၢႆးၵၢၼ်ႁဝ်းၶႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇၶႃႈၼေႃႈ။ ၶိုၼ်းမႃးႁူပ်ႉထူပ်းၵၼ် ဝၼ်းမိူဝ်ႈၽုၵ်ႈၶႃႈဢေႃႈ။ ၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈ တၢင်းမိူင်းတႆးၶႃႈ။ တၢင်းမိူင်းထႆးၵေႃႈ တေပဵၼ် 4 မူင်းၶႃႈၼေႃႈ။ ဢေႃႈၶႃႈ။ တၢင်းမိူင်းၶႄႇတႄႉၵေႃႈ တေပဵၼ်မွၵ်ႈ 5 မူင်းပၢႆပၢႆ ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ။ ယွၼ်းသူးပၼ်ပီႈၼွင်ႉၶႃႈ ၵူႈၵေႃႉၶႃႈ လႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ်သေ ယွၼ်းၽၢတ်ႇယၢၼ်မိူဝ်းၵွၼ်ႇၶႃႈ။ မႂ်ႇသုင်ၶႃႈ။ သင်ဝႃႈဝၼ်းၼိုင်ႈမႃး သိုပ်ႇပႆၶၢဝ်းတၢင်းၼႃႈၵၢၼ်မိူင်း ယႃႇပေၼႅၼ်ႈၸႂ် ၵွပ်ႈလွင်ႈဢွၼ်ႇႁဝ်း တႃႇတိုၵ်းၶိုၼ်ႈသိုၵ်းၼႆႉ ႁၢၵ်ႇၵူၼ်းၶွၼ်မိူင်းၶတ်းၸႂ်ၼႃႇ ယူႇတီႈၵႆ ၵေႃႉၼွင်ႉပၼ်ႁႅင်းပီႈ ၶၢဝ်းတၢင်းၼႃႈၵၢၼ်မိူင်း တဵဝ်းလီၼၢၼ်း ယႃႇဢဝ်တၢင်းႁၢင်ႈ ၵူၼ်းၼႂ်းမိူင်းပီႈ ယွၼ်းသူးႁႂ်ႈလီ ၵူၼ်းၸၢႆးၵေႃႈၶတ်းၸႂ် တႃႇဝၢၼ်ႈမိူင်းပၢင်သႂ် ဢမ်ႇဝႃႈၶၢဝ်းယၢမ်းၶိုၼ်ႈသိုၵ်းမႃး လႄႈပဵၼ်ၵူၼ်းၵူၼ်း ၶိုၼ်ႈသိုၵ်းမႃး။